ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈ 6 ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 4 တႆး လွင်ႈမႃးဝႃႈလႆႈယူႇ 4 ၶမ်ႈ၊ ပီၶရိတ်ႉ ဝၼ်းထီႉ 6 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ မွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ၶမ်ႈ ၼႃႇတီႇ 6 မူင်း ၶမ်ႈတေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် သိုပ်ႇၶၢဝ်းတၢင်း ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ တီႈၼိူဝ်ႁူင်းထမ်း ထမ်ႇမယုင်ႇႁဝ်းတီႈၼႆႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းၼၼ်ႉ လႆႈသဵၼ်ႈဢၼ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းလီလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ၵွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပႅပ်ႈၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ တူၺ်းလွၵ်းလွၵ်းလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း ပဵၼ်ၶွင်ႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈပႅပ်ႈၼႆၵေႃႈပႅပ်ႈ။ တီႈတႄႉမၼ်း ၶႂ်ႈႁႂ်ႈဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ တူဝ်ၼႆႉ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆႉ ၵွပ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၶူဝ်ၶူဝ်။ ၵူၺ်းဝႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းဝႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၼႆႉၵေႃႈ လီၸႃႉလီ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းသမ်ႉၵူဝ်ဢၼ်တုၵ်ႉၶ၊ မၼ်းသမ်ႉတိတ်းသုၶ ၵူဝ်တုၵ်ႉၶ။ တီႈတႄႉ မၼ်းၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸဵပ်းတီႈမၼ်းပဵၼ်ယူႇ တုၵ်ႉၶတီႈမၼ်းပဵၼ်ယူႇၼႆႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်ဢၼတ်ႉတ။ ဝေႇတၼႃႇတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ တုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ သုၶၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ၸွင်ႇဝႃႈ တုၵ်ႉၶပေႃႇမႃးၵေႃႈ ယႃႇပေၵိုင်ႉၵၢင်ႉၶီ၊ သုၶပေႃႇမႃးၼႆၵေႃႈ ယႃႇပေၵိုင်ႉၵၢင်ႉၸူမ်းတိူဝ်ႉ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ တုၵ်ႉၶၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ သုၶၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢမ်ႇမီးဢၼ်လႂ်တီႈပဵၼ်ၶွင်ႁဝ်းတႄႉ။ ဢၼ်ၼႆႉၵေႃႈ ႁဵတ်းၸိူင်ႉၼႆလႄႈ ဝူၼ်ႉၵႂႃႇၸွမ်းဢေႇ ထွမ်ႇၵႂႃႇၸွမ်းဢေႇၼေႃႈ။ ၵွပ်ႈပိူဝ်ႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆလႄႈ ႁွတ်ႈထိုင်မႃးပဵၼ်ၶမ်ႈၶိုၼ်းဝၼ်းထူၼ်ႈႁူၵ်းယဝ်ႉၼႆလႄႈ ႁဝ်းၵေႃႈၸင်ႇတေဢဝ်ပိူင်ဢၼ်ႁဝ်းလႆႈမႃး တႄႇတင်ႈ ဢၼတ်ႉတဝိပတ်ႉသၼႃႇၼၼ်ႉၼႆႉ မၼ်းလုၵ်ႉတီႈလႂ်မႃး တႄႇၸႃႉၽႂ်ႁေႃးမႃးဢွၼ်တၢင်းသုတ်း။ ၵွပ်ႈပိူဝ်ႈမၼ်းပဵၼ်ပိူင်ဢၼတ်ႉတဝိပတ်ႉသၼႃႇႁဝ်းၼႆလႄႈ ႁဝ်းၸင်ႇတေလႆႈဢဝ်မႃးသပ်းလႅင်းယူႇ ၵူႈပွၵ်ႈၵူႈပွၵ်ႈ။ ပေႃးႁဝ်းမီးပၢင်တြႃးမိူဝ်ႈလႂ်ၵေႃႈ မိူဝ်ႈပူၼ်ႉမႃး 2570 လိူဝ်လိူဝ်ၼၼ်ႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉလႆႈၽေႃးထိၺၢၼ်ႇ လႆႈသပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ် 6 မူၼ်းၼၼ်ႉ မိူဝ်ႈလူဝ်ႇငဝ်ႈပိုင်းမၼ်းတႄႉၵေႃႈ မၼ်းၸဝ်ႈၵေႃႈ တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ ၼႆၵေႃႈ တေဢမ်ႇႁေႃးယဝ်ႉဢႃႈ။ ႁေႃးၼႄပိူၼ်ႈၵေႃႈ ပိူၼ်ႈတေဢမ်ႇပွင်ႇ ၵွပ်ႈပိူဝ်ႈမၼ်းလိုၵ်ႉၼႃႇၼႆလႄႈ ပိူၼ်ႈတေၶဝ်ႈၸႂ်ယၢပ်ႇၼႃႇ။ ပေႃးမၼ်းၸဝ်ႈဝူၼ်ႉမႃးၸိူင်ႉၼႆယဝ်ႉၵေႃႈ တၢင်းဝူၼ်ႉမၼ်းၸဝ်ႈၼႆႉ ႁွတ်ႈၵႂႃႇထိုင်တီႈမိူင်းၶုၼ်သၢင်ပုၼ်ႉ။ ပေႃးၶုၼ်သၢင်လႆႈႁူႉၸႂ်ၽြႃးပဵၼ်ၸဝ်ႈယဝ်ႉၼႆၵေႃႈ မၼ်းၵေႃႈၵိုင်ႉၵၢင်ႉ တူဝ်လဵတ်ႉမိုဝ်းဢွၼ်ႇၵမ်းလဵဝ် ဝႃႈမႃးယူႇ သိုဝ်ႈၼႃႈတၼ်းတႃၽြႃးပဵၼ်ၸဝ်ႈ တွင်ႉပၼ်ၽြႃးပဵၼ်ၸဝ်ႈႁဝ်းဝႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈၼႆႉ ဢၼ်ၸဝ်ႈႁဝ်းထႅင်ႈ သၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်းယူႇ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ဢမ်ႇၸႂ်ႈဝႃႈပုၼ်ႈတႃႇၸဝ်ႈႁဝ်းပႃးလဵဝ်ၼႆႉ ၵွပ်ႈပိူဝ်ႈၸဝ်ႈႁဝ်း ႁၼ်ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ လႆႈဢီးလူလိူဝ်ၶဝ်ၼႆႉလႄႈ ၸဝ်ႈႁဝ်းၵေႃႈ ပေႃးလႆႈသၢင်ႈထႅမ်ပႃႇရမီႇမႃး ပုၼ်ႈတႃႇ ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ပေႃးတေလႆႈႁူႉႁၼ်တြႃးၸွမ်းၼၼ်ႉ ၸဝ်ႈႁဝ်းမီးၶေႃႈယိူင်းဢၢၼ်းၸိူင်ႉၼၼ်လူး။ ၵူၼ်းႁဝ်းၼႆႉ မၢင်ၵေႃႉၵေႃႈ ၽုၼ်ႇမၼ်းၼမ်ယူႇ တီႈမၢၵ်ႇတႃၼႆႉ၊ မၢင်ၵေႃႉၵေႃႈ ၽုၼ်ႇမၼ်းၵႄႇ။ ၵေႃႉဢၼ်ၽုၼ်ႇၵႄႇၼႆႉၼႆႉ တေႃႈတႄႉမၼ်းပေႃးလႆႈထွင်ႇသၢႆလႅင်းႁိူဝ်ႈမႃးယဝ်ႉၼႆၵေႃႈ တေႃႈတႄႉလႆႈသုၵ်ႈၼႃႈလႆႈသင်၊ တေႃႈတႄႉလႆႈၺႃးသၢႆလႅင်းသၢႆႁိူဝ်ႈၼၼ်ႉၵေႃႈ တေပွင်ႇယူႇ။ 10,000 ၵေႃႉ သႅၼ်ၵေႃႉၼႆၵေႃႈ သင်ဝႃႈပွင်ႇၵႂႃႇၵေႃႉလဵဝ်ၼႆၵေႃႈ လႆႈဝႃႈပဵၼ်ၼမ်ႉတွၼ်းယူႇၶႃႈ။ ၽြႃးပဵၼ်ၸဝ်ႈႁဝ်း ၶႅၼ်းတေႃႈ ႁပ်ႉၽိတ်ႈပၢင်း ၸဝ်ႈႁဝ်း ႁႂ်ႈလႆႈ ထွတ်ႈဢဝ်ဝေႇၼေႇယသတ်ႉတဝႃႇႁေၵမ်းၼႆႉ ၶုၼ်သၢင်ၼၼ်ႉ မႃးၽိတ်ႈပၢင်းဢဝ် တီႈၸၼ်ႉသုတ်ႉထဝႃႇသၼၼ်ႉ မၼ်းၸဝ်ႈၵေႃႈ ႁပ်ႉဢဝ်ၼိမၼ်ႇတရ။ မၼ်းၸဝ်ႈၸင်ႇလႆႈမႃးဝူၼ်ႉဝႃႈ ဢေႃႈ ၵူၼ်းႁဝ်းၼႆႉၵေႃႈ မၼ်းမိူၼ်ၼင်ႇ လွၵ်ႇမူဝ် မၢင်လွၵ်ႇမၢင်ဢၼ်ၼၼ်ႉၼႆႉ မၼ်းၽုတ်းဢွၵ်ႇမႃးၼိူဝ်ၼမ်ႉယဝ်ႉဢႃႈ၊ ၵူၺ်းၵႃႈ မၼ်းတိုၵ်ႉၸူႇယူႇ။ သင်ဝႃႈ ထိုင်ဝၼ်းမႂ်ႇမႃးၼႆတႄႉၵေႃႈ ပေႃးမၼ်းထွင်ႇၺႃးသၢႆလႅတ်ႇၼႆၵေႃႈ မၼ်းတေၵီႈမႃး။ ဢၼ်ၼႆႉၵေႃႈ ပဵၼ်ပုၵ်ႉၵူဝ်ႇၵေႃႉၼိုင်ႈ။ ပုၵ်ႉၵူဝ်ႇထူၼ်ႈသွင်ၼၼ်ႉၼႆႉ မၼ်းတိုၵ်ႉယူႇၼႂ်းၼမ်ႉယူႇၼႆႉ ထၢင်ႇဝၼ်းသွင်ဝၼ်းမႃးၼႆႉ မၼ်းၸင်ႇလႆႈၵွႆႈၽုတ်းဢွၵ်ႇမႃးၼိူဝ်ၼမ်ႉ။ ပေႃးဝႃႈမၼ်းမႃးတုမ်ႉတိူဝ်ႉသႂ်ႇတႃဝၼ်းယဝ်ႉ တုမ်ႉတိူဝ်ႉသႂ်ႇငဝ်းလႅင်းယဝ်ႉၼႆၵေႃႈ မၼ်းတေၵီႈယူႇၼင်ႇၵဝ်ႇ။ လွၵ်ႇမူဝ်ထႅင်ႈလူင်ၼိုင်ႈသမ်ႉၼႆႉ မၼ်းၽုတ်းဢွၵ်ႇမႃးၼႂ်းၵၢင်မၼ်းယဝ်ႉ ဢမ်ႇႁိုင်ၼၢၼ်း မၼ်းတေၽုတ်းဢွၵ်ႇမႃးယူႇ။ မွၵ်ႇမူဝ်ထူၼ်ႈသီႇၼၼ်ႉၼႆၵေႃႈ မၼ်းတိုၵ်ႉၽုတ်းဢွၵ်ႇမႃး ပူၼ်ႉလူမ်ႇမႃးယဝ်ႉၼႆလႄႈ ဢမ်ႇႁိုင်ၼၢၼ်းမႃးၵေႃႈ မၼ်းတေၽုတ်းဢွၵ်ႇမႃးတီႈ ၼႂ်းၵၢင်ၼမ်ႉယူႇၼႆလႄႈ ၽြႃးပဵၼ်ၸဝ်ႈႁဝ်းၸင်ႇတေဝူၼ်ႉဝႃႈ ၸိုဝ်ႈၵေႃႈ ၵဝ်တေဢွၵ်ႇ ၵႂႃႇၶျွတ်ႈၽႂ်ဢွၼ်တၢင်းလႃႇၼႆၼႆႉ မၼ်းၸဝ်ႈၸင်ႇတေမႃးဝူၼ်ႉၶုၵ်းၸႂ်လႆႈ တီႈမိူဝ်ႈဢၼ်မၼ်းတိုၵ်ႉဢွၵ်ႇထိူၼ်ႇၼႆလႄႈ ႁႃတြႃးယူႇၼၼ်ႉၼႆႉ ၵႂႃႇႁႃဢရယသေႉ ဢုတၵယသေႉၶဝ်ၼၼ်ႉ မၼ်းၸဝ်ႈၸင်ႇတေမႃးဝူၼ်ႉၶုၵ်းၸႂ်လႆႈ မိူဝ်ႈဢၼ်မၼ်းတိုၵ်ႉသွၵ်ႈႁႃတြႃးလႄႈ လႆႈၵႂႃႇထူပ်းၺႃး ဢရယသေႉ ဢုတၵယသေႉ ၵွပ်ႈပိူဝ်ႈၺၢၼ်ႇပိင်ႇၺႃႇၶဝ်ၼႆႉ ၽႂ်းၽၢႆၼေႃႈ။ မၼ်းပဵၼ်ပုၵ်ႉၵူဝ်ႇတီႈဢၼ် မွၵ်ႇမူဝ်ၼႆႉ မၼ်းၽုတ်းဢွၵ်ႇမႃးၼိူဝ်ၼမ်ႉယဝ်ႉလႄႈ သင်ဝႃႈပေႃးလႆႈထွမ်ႇ သၢႆလႅတ်ႇထွင်ႇယဝ်ႉၼႆ ပေႃးလႆႈထွမ်ႇတြႃးၼႆၵေႃႈ တေပဵၼ်ရႁၢၼ်းတႃႇၵမ်း။ ၵူၺ်းၵႃႈ ပေႃးမၼ်းဝူၼ်ႉတူၺ်းယဝ်ႉၼႆၸိုင် ၶဝ်ပေႃးတၢႆယဝ်ႉ။ ဢရယသေႉ ဢုတၵယသေႉၶဝ်ၼႆႉ ၵႃႈႁႃတၢႆပူၼ်ႉမႃးမိူဝ်ႈ 7 ဝၼ်းၼႆႉ ၵႃႈႁႃတၢႆပူၼ်ႉမႃးမိူဝ်ႈဝႃးမိူဝ်ႈသိုၼ်းၼႆႉ သုမ်းလွၵ်ႇသုမ်းလၢႆယဝ်ႉ။ ၶဝ်သမ်ႉၵႂႃႇႁွတ်ႈယူႇတီႈဢရုပ်ႈသီႇပုၼ်ႉ ယူႇတီႈၼေႇသၼ်ႇယႃႇ ၼႃႇသၼ်ႇယႃႇပုၼ်ႉ ဢႃႇယုမီးယူႇ ဢၢၼ်ႇႁူဝ်မိုၼ်ႇၵမ်ႇၽႃႇမၼ်း မိူၼ်ၼင်ႇ တိဝိရယသေႉၼႆႉ ဢသၢၵ်ႈမီးယူႇ 84,000 ၵမ်ႇၽႃႇ မီးယုၵ်ႉၵူၺ်း ဢမ်ႇမီးၼၢမ်ႇ၊ မီးၼၢမ်ႇၵူၺ်း ဢမ်ႇမီးယုၵ်ႉ၊ မီးသၼ်ႇယႃႇလၢႆလၢႆၵူၺ်း၊ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးတဵမ်ထူၼ်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်း ၸင်ႇတေဝႃႈ ဢေႃႈ သုမ်းတႄႉသုမ်းၼႃႇဝႃႈ။ သင်ဝႃႈၶဝ်ဢမ်ႇတၢႆၼႆ ပေႃးၶဝ်လႆႈထွမ်ႇငိၼ်းတြႃးၽြႃးပဵၼ်ၸဝ်ႈၼႆ တေလႆႈပဵၼ်ရႁၢၼ်းတႃႇ တေလႆႈပဵၼ်မႁႃႇသႃႇဝၵၵေႃႉၼိုင်ႈၵေႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸၢင်ႈၵႂႃႇၶျွတ်ႈလႆႈဢေႃႈ။ ၵႂႃႇယူႇတီႈဢၼ်ဢမ်ႇၸၢင်ႈႁူႉ ဢမ်ႇၸၢင်ႈငိၼ်း ဢမ်ႇၸၢင်ႈထွမ်ႇသင်ဢေႃႈၼႃႇ။ ပဵၼ်သၢင်ႁူဝ်သေတႃႉၼႆၵေႃႈ မၼ်းဢမ်ႇၸၢင်ႈထွမ်ႇၸၢင်ႈငိၼ်းသင်ဢႃႈ၊ ၵႂႃႇယူႇတဵတ်ႈတဵတ်ႈသီႇသီႇဝႆႉ မိူၼ်ၼင်ႇမၢၵ်ႇႁိၼ်ၼႆႉ ဢမ်ႇၸၢင်ႈတူင်ႉ ဢမ်ႇႁူႉ ဢမ်ႇႁပ်ႉႁူႉသင်ဢႃႈ ၼႆၸိူဝ်းလွင်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ဢေႃႈ သုမ်းလွၵ်ႇသုမ်းလၢႆဢေႃႈ။ မၼ်းၸဝ်ႈၸင်ႇလႆႈမႃးဝူၼ်ႉၶုၵ်းၸႂ်လႆႈ မိူဝ်ႈမၼ်းတိုၵ်ႉဢွၵ်ႇထိူၼ်ႇ ဢွၵ်ႇတေႃးထၢၵ်ႈၼၼ်ႉၼႆႉ ဢၼ်မႃးႁဵတ်းဝေႇယႃႇဝိၸႃႉမၼ်းၼၼ်ႉ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸုမ်းယသေႉ ပၼ်ႇၸဝၵ်ႉၵီႇႁႃႈၸဝ်ႈ မိူၼ်ၼင်ႇ ၸဝ်ႈၵေႃးရၺ်ႇၺ ၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ ၸဝ်ႈဢသၸီႇၶဝ်ၼၼ်ႉ မၼ်းၸင်ႇလႆႈၶုၵ်းၸႂ်လႆႈလႄႈ သၢင်ႇထုၵ်ႇဝႃႈ ၵမ်းၼႆႉ ၵဝ်ၵေႃႈတေမိူဝ်းၶျွတ်ႈဢဝ်ၶဝ်။ ၵူၺ်းၵႃႈ ဝၢႆးသေ ဢၼ်ၽြႃးပဵၼ်ၸဝ်ႈ ၼေႃႇလွင်းၸဝ်ႈႁဝ်း ပွၵ်ႈၶိုၼ်းမႃးၵိၼ်ၼမ်ႉၼူမ်းၶိုၼ်းၼႆလႄႈ ၼင်ႇႁိုဝ်တူဝ်ၸဝ်ႈၵဝ်ႇလႄႈ တေမီးဝႃႇမီးႁႅင်းလႄႈ ၸၢင်ႈတိုဝ်းၵမ်တြႃးလႆႈငၢႆႈငၢႆႈၼႆလႄႈ ပေႃးၶဝ်ႁၼ်မၼ်းၸဝ်ႈမႃးပွၵ်ႈၵိၼ်ၶိုၼ်းယဝ်ႉၵေႃႈ ၶဝ်ၵေႃႈဢမ်ႇယုမ်ႇ ဢမ်ႇပဵၼ်လႆႈဝႃႈ ပုတ်ႉထဝႃႈတႄႉ ႁဝ်းဢွၼ်ၵၼ်ပၢႆႈဢႃႈ။ ႁဝ်းၵုမ်ႇမႃးႁဵတ်းဝေႇယႃႇဝၸ်ႉၸႃႉ ႁဝ်းၵေႃႈဝၢင်းဝႃႈ မၼ်းတေပဵၼ်ၽြႃးၼႆလႄႈ တေၶျွတ်ႈႁဝ်းၼႆလႄႈ မိူဝ်ႈလဵဝ်တႄႉ မၼ်းပွၵ်ႈၶိုၼ်းမႃး ယွၼ်ႇယၢၼ်းတၢင်းၶတ်းၸႂ်ယဝ်ႉ ဢမ်ႇထုလႃႉသင်ယဝ်ႉဢႃႈ။ ႁဝ်းႁဵတ်းဝေႇယႃႇဝၸ်ႉၸႃႉၵေႃႈ သုမ်းၶိင်ႇသုမ်းၶၢဝ်းသုမ်းယၢမ်း ႁဝ်းၵေႃႈလူဝ်ႇဢွၵ်ႇထိူၼ်ႇၼႆ လူဝ်ႇႁႃတြႃးႁင်းႁဝ်းဢႃႈ ဝႃႈၸိူင်ႉၼႆ။ ၵေႃႈပၢႆႈၼေႃႇလွင်းၸဝ်ႈႁဝ်းၵႂႃႇ။ ၵွပ်ႈၼၼ်လႄႈ ၶဝ်မီးၵတိသဵတ်ႈၸႃႇၼိူဝ်ၵၼ် သင်ဝႃႈ သိတ်ႉထတ်ႉထၼႆႉၼႆႉ မၼ်းမႃးႁႃႁဝ်းၼႆၸိုင် ယႃႇပေၵႂႃႇႁပ်ႉတွၼ်ႈမၼ်းဝႃႈ၊ ယႃႇပေၵႂႃႇႁပ်ႉသပိတ်ႈမၼ်းဝႃႈ၊ ယႃႇပေၵႂႃႇႁႃတီႈယူႇပၼ်မၼ်း၊ ယႃႇပေၵႂႃႇတၵ်းၼမ်ႉပၼ်မၼ်းဝႃႈ။ ၶွင်မိူဝ်ႈၵူႈပွၵ်ႈၼႆႉ ၶဝ်ႁဵတ်းဝေႇယႃႇဝၸ်ႉၸႃႉမၼ်းၸိူင်ႉၼၼ်ၼေႃႈ။ ၵမ်းၼႆႉ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉလႄႈ သင်ဝႃႈမၼ်းမႃးႁႃႁဝ်းၼႆၵေႃႈ ႁဝ်းၵေႃႈယႃႇပေတူင်ႉတၵ်ႉမၼ်းသင်။ ၶွင်မဵဝ်းၵူၼ်းဢၼ်ႁဵတ်းတႄႉၼႆႉ ၶဝ်ၶႂ်ႈဝႃႈၸိူင်ႉၼႆၵႃႈ။ ၵမ်းၼႆႉၵေႃႈ မၼ်းၸဝ်ႈႁဝ်းၵေႃႈ ယၢင်ႈဢဝ်ၵႂႃႇ တေႃႇထိုင်ပေႃးႁွတ်ႈထိုင်တီႈမိူဝ်ႈလိူၼ် ၵႂႃႇႁွတ်ႈတီႈၼၼ်ႈၼၼ်ႉ မွၵ်ႈမိူဝ်ႈလိူၼ် 8 မူၼ်းၸပ်းၸပ်း။ ပေႃးဝႃႈမႃးယဝ်ႉၼႆၵေႃႈ ဢၼ်ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ၼႆႉ လိုမ်းပႅတ်ႈသဵင်ႈသဵင်ႈ။ ပေႃးႁၼ်ၽြႃးပဵၼ်ၸဝ်ႈႁဝ်းမႃးယဝ်ႉၼႆၵေႃႈ ပေႃးၶဝ်လွမ်တူၺ်းၵႆၵႆၼႆႉ ဢလူဝ်း ပေႉသပႆႇၼႃႇ ဢမ်ႇမိူၼ်ၵူႈပွၵ်ႈဢေႈၼႆ ငဝ်းႁိူဝ်ႈဢေႈ တူဝ်ၵေႃႈပေႃးငဝ်းဝႆႉ မိူၼ်ၼင်ႇပဵၼ်ၶုၼ်ၽီဝႆႉလူႇလူႇ ပဵၼ်ၽႂ်ၼႆ ၶဝ်မုင်ႈမွင်းတူၺ်း ဢေႃႈ ပဵၼ်ယသေႉသိတ်ႉထတ်ႉထလူးၼႆႉ ၶဝ်လိုမ်းပႅတ်ႈမူတ်းဝႃႈ ဢၼ်ၶဝ်လၢတ်ႈၼႄၵၼ်ၼၼ်ႉ မျၢတ်ႈဢဝ်တီႈယူႇတီႈသဝ်း ပတ်းတီႈယူႇတီႈသဝ်းဝႆႉလႄႈ မၢင်ၵေႃႉ ဢၼ်ထုၵ်ႇလီၵႂႃႇတၵ်းၼမ်ႉၵေႃႈတၵ်းဢေႈ၊ ဢၼ်လႅၼ်ႈၵႂႃႇႁပ်ႉသပိတ်ႈၵေႃႈႁပ်ႉဢေႈဝႃႈ၊ ဢၼ်ၵႂႃႇႁပ်ႉတွၼ်ႈၵေႃႈႁပ်ႉဢေႈ။ ပေႃးမႃးၼင်ႈယဝ်ႉ ဢၼ်ၶဝ်လႆႈလၢတ်ႈၵၼ်ၼႆႉ လိုမ်းပႅတ်ႈသဵင်ႈသဵင်ႈ။ ၵေႃႈၼႆ ပေႃးမၼ်းမႃးၼင်ႈယဝ်ႉၼႆၵေႃႈ ၸဝ်ႈႁဝ်းသမ်ႉ ႁဵတ်းသင်လႄႈမႃးတီႈၼႆႈလႃႇ၊ သမ်ႉမႃးႁဵတ်းသင်တီႈၼႆႈၼႆ ၶဝ်တေၶႂ်ႈဝႃႈၸိူင်ႉၼႆၵႃႈ။ မိူဝ်ႈလဵဝ်ၼႆႉ ၵဝ်ပဵၼ်ပုတ်ႉထယဝ်ႉ ၸုမ်းယသေႉၶဝ် မိူဝ်ႈလဵဝ်ၼႆႉ ၵဝ်လႆႈပဵၼ်ပုတ်ႉထယဝ်ႉဢႃႈ၊ ၵဝ်လႆႈၽူဝ်းထိၺၢၼ်ႇယဝ်ႉ ၵဝ်တေမႃးႁႃႁေႃးတြႃးပၼ်သူၼႆ။ သမ်ႉဝႃႈလႆႈၽူဝ်းထိၺၢၼ်ႇၸိူင်ႉႁိုဝ်လႃႇ၊ တေႃႈၼင်ႇၸဝ်ႈႁဝ်းပေႃးပွၵ်ႈပူၼ်ၶိုၼ်းလွင်ႈတၢင်းၶတ်းၸႂ်ယဝ်ႉၼႆလႄႈ သမ်ႉတေလႆႈမၵ်ႉလႆႈၽူဝ်ႇၼႆႉ ဢမ်ႇပဵၼ်လႆႈၼႆဝႃႈ။ ၸဝ်ႈသမ်ႉတေၵႂႃႇလႆႈမိူဝ်ႈလႂ်လႃႇ ပွၵ်ႈၶိုၼ်းၵိၼ်ၶိုၼ်းၼႆ။ ၽြႃးပဵၼ်ၸဝ်ႈၵေႃႈ ၸင်ႇတေလၢတ်ႈ ၵဝ်ယၢမ်ႈလၢတ်ႈသူယူႇႁႃႉ တင်ႈတႄႇဢၼ်သူလႆႈယူႇမႃးၸွမ်းၵဝ် ၼႂ်းၶၢဝ်းတၢင်း 5 ပီပၢႆလုမ်းလုမ်းၼႆႉ ၵဝ်ယၢမ်ႈလၢတ်ႈသူႁႃႉ ဝႃႈၵဝ်လႆႈပဵၼ်ပုတ်ႉထ ဝႃႈၼႆ။ ယၢမ်ႈလၢတ်ႈတႄႉၼႆ။ ပေႃးပဵၼ်ၼၼ်ၵေႃႈ လွင်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ သူဢဝ်ဝႆႉၵွၼ်ႇလႄႈၼႆဝႃႈ။ ပေႃးသူၶႂ်ႈထွမ်ႇတြႃးၼႆၵေႃႈ ၵဝ်တေႁေႃးပၼ်သူ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆ မိူဝ်ႈလိူၼ် 8 မူၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇတေမႃးႁေႃး ထမ်ႇမသဵတ်ႈၸႃႇ တွၼ်ႈတၢင်း ဢၼ်ႁဝ်းဢွၼ်ၵၼ်ႁဵတ်းၼႃႇ ၸုမ်းထမ်ႇမသဵတ်ႈၸႃႇၼၼ်ႉၼႃႇ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ။ ပေႃးဝႃႈမၼ်းမႃးၸဝ်ႈႁေႃး မႃးႁေႃးလွင်ႈသင် လွင်ႈဢၼ်ၸၢင်ႈတိုဝ်းၵမ် ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ႁဝ်းဢွၼ်ၵၼ်ႁဵတ်းမႃး တင်းပိုၵ်းတင်းမူတ်းတင်းသဵင်ႈၼႆႉၵေႃႈ ပိူဝ်ႈၶဵင်ႈပူၼ်ႉၵေႃႈလီ ယွၼ်ႇယၢၼ်းပူၼ်ႉၵေႃႈလီ မၼ်းဢမ်ႇၸႂ်ႈဝႃႈပဵၼ်သဵၼ်ႈတၢင်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈ။ ဢၼ်ၵဝ်လႆႈႁူႉလႆႈႁႃလႆႈႁၼ်မႃးၼႆႉ မၼ်းပဵၼ်သဵၼ်ႈတၢင်းသၢႆၵၢင်။ ၽြႃးပဵၼ်ၸဝ်ႈႁဝ်းၸင်ႇတေႁေႃး ပေႃးဝႃႈႁဝ်းႁဵတ်းသဵၼ်ႈတၢင်း တႃႇၼၵုသူဝ်ႇလႄႈသင် သီႇလၵုသူဝ်ႇလႄႈသင် ၽႃႇဝၼႃႇၵုသူဝ်ႇၼၼ်ႉလႄႈသင် ၵုသူဝ်ႇဢၼ်ၼႆႉၼႆႉ မၼ်းတေဢွၼ်ႁွတ်ႈၸွတ်ႇထိုင်တီႈမိူင်းၽီလႄႈမိူင်းသၢင်ၼႆႉ ၽြႃးပဵၼ်ၸဝ်ႈႁဝ်း ဢၼ်တီႈႁဝ်းလႆႈယၢမ်ႈလႆႈယိၼ်းဝႃႈ ၸတုမႁႃႇရႃႇၸိၵႃႇၼင်ႇ တေႇဝႃႇၼသတင်ႇ သုတွႃႇ တႃႇဝတိင်ႇသႃႇၼင်ႇ တေႇဝႃႇၼသတင်ႇ သုတွႃႇ ယႃႇမႃႇၼင်ႇ တေႇဝႃႇၼသတင်ႇ သုတွႃႇ တုသိတႃႇၼင်ႇ တေႇဝႃႇၼသတင်ႇ သုတွႃႇ ၼိမ်ႇမႃႇၼရတိၼင်ႇ တေႇဝႃႇၼသတင်ႇ သုတွႃႇ ပရိၼိမ်ႇမိတသဝသဝတိၼင်ႇ တေႇဝႃႇၼသတင်ႇ သုတွႃႇ မႁႃႇၽြူမ်ႇမႃႇၼင်ႇ တေႇဝႃႇၼသတင်ႇ သုတွႃႇ ၽြႃးပဵၼ်ၸဝ်ႈႁဝ်းႁေႃးၼႂ်းထမ်ႇမသဵတ်ႈၸႃႇၼၼ်ႉ ဢၼ်ႁဝ်းပဵၼ်ၸုမ်းယၢမ်ႈလွတ်ႈႁေႃးထမ်ႇမသဵတ်ႈၸႃႇၵေႃႈ ႁဝ်းၵေႃႈတေလႆႈႁေႃး။ ဢၼ်ၼႆႉမွၵ်ႇၼႄလွင်ႈတၢင်း ပေႃးႁဵတ်းၵၢၼ်ၵုသူဝ်ႇ မီးသိၼ်မီးထမ်း လႄႈသင် ႁဵတ်းၵၢၼ်ဢၼ်မဵဝ်းၼႆႉမဵဝ်းၼႆႉ ဢၵျွင်းႁဵတ်းမဵဝ်းၼႆႉၼႆ ၸင်ႇတေႁွတ်ႈထိုင်တီႈပဵၼ်ၽီ ၸင်ႇတေႁွတ်ႈထိုင်တီႈပဵၼ်ၶုၼ်သၢင်ၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉပဵၼ်သဵၼ်ႈတၢင်း တႃႇတေႁွတ်ႈသၢင်ၼႆႉ တေလႆႈႁဵတ်း ဢၼ်ႁဝ်းၸႂ်ႉတိုဝ်းၵမ်မႃးၼႆႉၼႆႉ ၵွပ်ႈပိူဝ်ႈ ပေႃးဢဝ်လွင်ႈတၢင်းတႃႇၼ သီႇလ ဢွၼ်ႁူဝ်ၼႆႉ မၼ်းတေႁွတ်ႈထိုင်လႆႈမိူင်းၽီ။ ပေႃးဢဝ်သမထ ဢဝ်ဢရူပ်ႈသီႇ ဢဝ်ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၼႆႉ မၼ်းတေႁွတ်ႈထိုင်သၢင်ရူႇပ။ ပေႃးဢဝ်ဢရူပ်ႈသီႇၼႆႉ ၼေႇသၺ်ႇၺႃႇ ၼသၺ်ႇၺႃႇတၼၼၼ်ႉ ဢၼ်ၼႆႉ မၼ်းတေႁွတ်ႈၸွတ်ႇထိုင်တီႈသၢင်ရူႇပ ဢရူႇပပုၼ်ႉ။ ၵွပ်ႈပိူဝ်ႈသဵၼ်ႈတၢင်းဢၼ်ၼႆႉၼႆႉ မၼ်းၶဵင်ႈပူၼ်ႉ။ ၵူၺ်းၵႃႈ မၼ်းၶဵင်ႈပူၼ်ႉသေတႃႉၼႆၵေႃႈ မၼ်းယင်းတိုၵ်ႉတေလႆႈတၢႆၵိူတ်ႇယူႇ။ ဢႃႇသဝႃႉၼႆႉ မၼ်းပႆႇမူတ်း ပႆႇသုတ်း ပႆႇသဵင်ႈ။ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ ပဵၼ်သင်ၵေႃႈယဝ်ႉ တႃႇတေႁဵတ်းႁႂ်ႈဢႃႇသဝႃႉမူတ်းသုတ်းသဵင်ႈၼႆႉ ဢမ်ႇမီးလႆႈ။ ယွၼ်ႉပိူဝ်ႈသင်ၼႆ မၼ်းပဵၼ်မႃးၼင်ႇၼႆၼႃႇ ၵူၼ်းႁဝ်းၼႂ်းလေႃးၵႃႉလူင်ၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈသင်ပဵၼ်ႁဵတ်ႇ ၵွပ်ႈပိူဝ်ႈသင်ပဵၼ်ၽွၼ်းဢၵျူဝ်းလႃႇၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးထမ်ႇမသဵတ်ႈၸႃႇၼၼ်ႉ။ ၵမ်းၼႆႉ ပဵၼ်ၽီၶဝ်လႄႈသင် သၢင်ၶဝ်လႄႈသင် ဢၼ်ယူႇၼႂ်းၼိူဝ် တၢင်ႇႁၢဝ် ယူႇၼႂ်းမိူင်းၽီမိူင်းသၢင်ၼႆႉ ဢွၼ်ၵၼ်မႃးထွမ်ႇတြႃး ပေႃးတဵမ်ၵႂႃႇမူတ်းမူတ်းဝႃႈ ၼႂ်းသူၼ်သိူဝ်း ၼႂ်းမိူင်းပႃႇရႃႇၼသီႇၼၼ်ႉ။ ပေႃးဢွၼ်ၵၼ်မႃးထွမ်ႇတြႃး ၵွပ်ႈပိူဝ်ႈသင်ၼႆ ၽြႃးပဵၼ်ၸဝ်ႈႁဝ်း ယိူင်းၸူးထိုင်ၽီလႄႈသၢင်ပႆႇၼမ် ဢၼ်ႁေႃးတြႃးမိူဝ်ႈလိူၼ်ပႅတ်ႇမူၼ်းၼႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈဝႃႈၸိုဝ်ႈ လွင်ႈတၢင်း ၸႃႇတိတုၵ်ႉၶႃႇ ၸရႃႇပိတုၵ်ႉၶႃႇ ၸႃႇတိပိတုၵ်ႉၶႃႇ ၸရႃႇပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး ဢပိယေႇႁိ ဝိသမ်ပယေႃးၵေႃး တုၵ်ႉၶေႃး ၼႆႉ ပေႃးဝႃႈ ၵႂၢမ်းလမ် တၢင်းပွတ်းဢွၵ်ႇၶူင်းၼၼ်ႉ ၸႃႇတိပိတုၵ်ႉၶႃႇ ၸရႃႇပိတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး ၼၼ်ႉ ၵၢၼ်ႁဝ်းလႆႈၵိူတ်ႇမႃးၼႂ်းတွင်ႉမႄႈၶဝ် တင်း 9 လိူၼ် 10 လိူၼ်ၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶ ဢမ်ႇတုၵ်ႉၶ ဝူၼ်ႉထတ်းသၢင်တူၺ်းလီလီၼႃႇ။ တီႈတႄႉ တီႈၽြႃးပဵၼ်ၸဝ်ႈႁေႃးတႄႉတႄႉတႄႉ မၼ်းဝႃႈလူၺ်ႈလွင်ႈ ၸႃႇတိလႄႈ မရၼ။ ၵွပ်ႈပိူဝ်ႈသင်ၼႆ ယိူင်းဢၢၼ်းထိုင် ၶုၼ်ၽီလႄႈသၢင်ၶဝ်လႆႈတြႃး၊ ၵွပ်ႈပိူဝ်ႈ ၽီလႄႈသၢင်ၼႆႉ မၼ်းဢမ်ႇမီးထဝ်ႈ ၸရႃႇ လွင်ႈထဝ်ႈလွင်ႈပဵၼ် မိူၼ်ၵူၼ်းႁဝ်းဢမ်ႇမီး၊ လွင်ႈဢၼ်ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်ၵေႃႈဢမ်ႇမီး။ ၵူၺ်းၵႃႈ ဝၢႆးသေၼၼ်ႉမႃး ဢထၵထႃႇၶဝ် ၸင်ႇတေဢဝ်မႃးၵပ်းၸွမ်းဝႃႈ တေလႆႈဝႃႈ ၸႃႇတိ ၸရႃႇ ပျႃႇထိ မရၼ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး။ တီႈတႄႉ ၽြႃးပဵၼ်ၸဝ်ႈႁေႃးတႄႉ ႁေႃးၵပ်းၵၢႆႇလူၺ်ႈလွင်ႈ ၸႃႇတိ လႄႈ မရၼၼႆႉ။ ၵွပ်ႈပိူဝ်ႈၽီၶဝ်လႄႈ မၼ်းမီးၼၼ်ႉၼႃႇၼေႃႈ။ ၵေႃႈၼႆ ၽြႃးပဵၼ်ၸဝ်ႈဝႃႈ ၵၢၼ်ၵိူတ်ႇၶိုၼ်ႈမႃးၼႂ်းတွင်ႉမႄႈၶဝ် တင်း 9 လိူၼ် 10 လိူၼ်ၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်ဝႃႈ၊ မိူၼ်ၼင်ႇၼႃးလၢႆးလိပ်း မိူၼ်ၼင်ႇမေႃႈၼႃးႁူၵ်းလူင်ဝႃႈ၊ တုၵ်ႉၶဝႃႈ ၶၢၼ်ၸႂ်ၼႃႇဝႃႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶ ၼႆၼၼ်ႉၼႃႇ။ ၸရႃႇတုၵ်ႉၶၼႆႉၼႃႇ ႁဝ်းထဝ်ႈႁဝ်းၵႄႇမႃးယူႇ ႁဝ်းထဝ်ႈ ဢသၢၵ်ႈႁဝ်းထဝ်ႈမႃးလႄႈသင် တင်ႈတႄႇလဵၵ်ႉလဵၵ်ႉတေႃႇထိုင်ထဝ်ႈ မိူၼ်ႁဝ်းယၢမ်ႈႁေႃးမႃးၼႆႉ။ ၵွပ်ႈပိူဝ်ႈၸဝ်ႈၵေႃးရၼ်ႇယႃႉၵေႃႈ ထဝ်ႈလူး ၼႂ်းၸုမ်းပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ၸဝ်ႈၵေႃးရၼ်ႇယႃႉထဝ်ႈလိူဝ်ပိူၼ်ႈဢႃႈ။ မိူဝ်ႈဢၼ်မၼ်းလႆႈတၢၵ်ႈတၢႆ ၼေႃႇလွင်းသိတ်ႉထတ်ႉထႁဝ်းတႄႉၵေႃႈ ဢသၢၵ်ႈၼႆႉၼုမ်ႇလိူဝ်ပိူၼ်ႈ။ ပုင်ႇၼႃးယူႇၸဵတ်းၵေႃႉၼႆႉ ပေႃးမႃးတၢၵ်ႈတၢႆ မိူၼ်ၼင်ႇ တေႇဝိရႃႇယသေႇ ပေႃးဝႃႈ ၽြႃးပဵၼ်ၸဝ်ႈၼေႃႇလွင်းႁဝ်းၵိူတ်ႇမႃး မၼ်းႁူႉဢႃႈ၊ မၼ်းၵေႃႈဢဝ်ဢၽိၺ်ႇၺႃႇမၼ်း လုၵ်ႉတီႈလွႆႁိမဝုၼ်ႇတႃႇၵေႃႈ မႃးၸူးတီႈမိူင်းၵပိလဝုတ်ႉၼၼ်ႉ။ ပေႃးဝႃႈမႃးတူၺ်းယဝ်ႉၼႆၵေႃႈ ပေႃႈမၼ်းၸင်ႇတေဢဝ် ၸဝ်ႈၸၢႆးသိတ်ႉထတ်ႉထႁဝ်းၼႆႉ ဢဝ်ဢၢပ်ႈပၼ် ၸဝ်ႈယသေႇတေႇဝိရႃႉၼၼ်ႉ။ ၵူၺ်းၵႃႈ ႁႂ်ႈဢဝ်ဝႆႈ ၵူၺ်းၵႃႈမၼ်းဢမ်ႇဝႆႈ မၼ်းသမ်ႉဢဝ်ၽႃႇတိၼ်မၼ်းယဵပ်ႇႁူဝ် တေႇဝိရႃႉယသေႇ။ ပေႃႈမၼ်းၸင်ႇတေဝႃႈ ႁဵတ်းသင်ၼႆၵႃႈ ယဵပ်ႇ ၸဝ်ႈမုၼိ ၸဝ်ႈယသေႇႁဝ်း ႁဵတ်းသင်လႃႇ။ ပေႃးဝႃႈမၼ်းလႆႈယဵပ်ႇတီႉသႂ်ႇၼႃႈၽၢၵ်ႇမၼ်းၵေႃႈ ႁူႉၵမ်းလဵဝ်ဝႃႈ လုၵ်ႈဢွၼ်ႇၵေႃႉၼႆႉၼႆႉ ဝၼ်းၼႃႈထႃႈပၢႆမႃးၼႆႉ တေပဵၼ်ပုတ်ႉထမၢၼ်ႇမၢၼ်ႇ။ မၼ်းၵေႃႈၸူမ်းၼႃႇၼႆႉ ၶူဝ်ဝႃႈ ၵမ်းထႅင်ႈၵမ်းမႃးသမ်ႉႁႆႈဝႃႈ။ ၵမ်းၼႆႉ ၶုၼ်မိူင်းၼၼ်ႉ ၸင်ႇတေထၢမ် ႁဵတ်းသင်လႃႇ ၸဝ်ႈယသေႇႁဝ်း။ ဢၼ်ၶူဝ်ၼႆႉ ၶႃႈၵေႃႈႁူႉဝႃႈ ၸူမ်းၼႆႉ ၶူဝ်ၵေႃႈၸႂ်ႈယူႇ၊ ၵူၺ်းၵႃႈ ဢၼ်ႁႆႈၼႆႉ မီးလွင်ႈသင်ၶႃႈၼႆ။ ဢၼ်ၵဝ်ၸူမ်း ဢၼ်ဝႃႈၼႆႉ လုၵ်ႈမႂ်းၼႆႉၼႆႉ လုၵ်ႈဢွၼ်ႇၵေႃႉၼႆႉၼႆႉ ဝၼ်းၼႃႈထႃႈပၢႆမႃးၼႆႉ တေပဵၼ်ပုတ်ႉထမၢၼ်ႇမၢၼ်ႇ တေလႆႈပဵၼ်သမ္မႃႇသမ္ပုတ်ႉထ။ ဢၼ်ၵဝ်ႁႆႈ ဢၼ်ၸဝ်ႈႁဝ်းႁႆႈၼၼ်ႉ ႁူႉႁႆႈလွင်ႈသင်ၼႆဝႃႈ။ ပေႃးပဵၼ်မႃးၼႆႉ ၵဝ်ဢမ်ႇမီးယဝ်ႉဝႃႈ၊ ၵွပ်ႈပိူဝ်ႈၵဝ်သေလၢႆၼႃႇလႄႈ ၵဝ်ႁႆႈ ၵဝ်ဢမ်ႇယူႇဢႃႈ ၵဝ်တေတၢႆယဝ်ႉဝႃႈ။ ၵွပ်ႈပိူဝ်ႈၼၼ်လႄႈ သေလၢႆလႄႈႁႆႈဝႃႈ။ ဢၼ်ၼႆႉ တေႇဝိရႃႇယသေႇၼႆႉ တၢၵ်ႈတၢႆဢွၼ်တၢင်းတီႈသုတ်းဢႃႈ။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉ ပုင်ႇၼႃးတင်းမူတ်းတင်းသဵင်ႈ ၼႂ်းမိူင်းၵပိလဝုတ်ႉၶဝ်ၼၼ်ႉ ၼႂ်းမိူင်းၵပိလဝတ်ႉထုၶဝ်ၼၼ်ႉ ၸင်ႇလႆႈႁွင်ႉမႃး ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇ လိူၵ်ႈဢဝ်မႃးတင်းမူတ်း မီးယူႇၸဵတ်းၵေႃႉ။ ပုင်ႇၼႃးႁူၵ်းၵေႃႉၼႆႉ ယုၵ်ႉမိုဝ်းသွင်ၼိဝ်ႉ။ ယုၵ်ႉမိုဝ်းသွင်ၼိဝ်ႉၼႆႉ ပဵၼ်သင်လႃႇၼႆ ၼိုင်ႈ သင်ဝႃႈပဵၼ်ၵူၼ်းႁိူၼ်းၼႆၸိုင် တေလႆႈပဵၼ်ၶုၼ်ၸၵ်ႉၵဝတ်ႉတိ တေလႆႈဢုတ်ႉၼႂ်းၵုၼ်ၸုမ်ႇပူႇတိပႄႇ ၼႃႇ ၼႂ်းဢွၵ်ႇတၢင်းတူၵ်း တၢင်းႁွင်ႇ တၢင်းၸၢၼ်းၼႆႉ ၵုၼ်သီႇၵုၼ်ၼႆႉ တေလႆႈပဵၼ်ၸဝ်ႈပဵၼ်ၸွမ်ဢႃႈ။ သင်ဝႃႈဢွၵ်ႇဝူတ်ႈ ဢွၵ်ႇထိူၼ်ႇၼႆ တေလႆႈပဵၼ်ပုတ်ႉထမၢၼ်ႇမၢၼ်ႇ။ ဢၼ်ၼႆႉႁူၵ်းၵေႃႉ ပေႃးၶဝ်တူၺ်းဢင်ႇၵႃႇလၵ်ႉၶၼႃႇၶဝ် ၵေႃႈၼႆ ၵေႃႉထူၼ်ႈသုတ်းၼၼ်ႉ ႁွင်ႉဝႃႈ ၵေႃးရၺ်ႇၺ ပုင်ႇၼႃးၼၼ်ႉ မၼ်းၸင်ႇတေဝႃႈ ယုၵ်ႉမိုဝ်းၼိဝ်ႉလဵဝ်။ ႁဵတ်းသင်လႄႈ ယုၵ်ႉမိုဝ်းၼိဝ်ႉလဵဝ်ၼႆႉ တိုၼ်းတေလႆႈပဵၼ်ၽြႃးမၢၼ်ႇမၢၼ်ႇဢႃႈ ၼိုင်ႈမီးသွင်ၼႆႉ။ ဢၼ်ၼႆႉပဵၼ်ၸဝ်ႈၵေႃးရၺ်ႇၺ ပဵၼ်ၵေႃႉတၢၵ်ႈတၢႆဝႆႉဢွၼ်တၢင်း။ မိူဝ်ႈၼၼ်ႉမၼ်းၵေႃႈၼုမ်ႇလိူဝ်ပိူၼ်ႈဢႃႈ။ ဝၢႆးသေမႃးထူပ်းၺႃးၽြႃးပဵၼ်ၸဝ်ႈၵေႃႈ မၼ်းၸဝ်ႈၵေႃႈ ဢႃႇယုၵေႃႈ တေမွၵ်ႈ 50 60 ယဝ်ႉၵႃႈ။ ႁဝ်းဝႃႈ မိူဝ်ႈၼၼ်ႉ တိုၵ်ႉလဵၵ်ႉလဵၵ်ႉယူႇလူးၼေႃႈ လွင်ႈၸဝ်ႈႁဝ်းၼႆႉ။ မၼ်းတႄႉၵေႃႈ မိူဝ်ႈၶိင်ႇၼၼ်ႉတႄႉ တေမွၵ်ႈဢသၢၵ်ႈ 20 ပၢႆ ၸိူင်ႉၼႆၵႃႈ။ ၵွပ်ႈပိူဝ်ႈၼၼ်ၼႃႇ ၼေႃႈ လွင်ႈၸဝ်ႈၽြႃးပဵၼ်ၸဝ်ႈ ၸင်ႇလႆႈႁေႃးဝႃႈ ၸရႃႇတုၵ်ႉၶႃႇ ထဝ်ႈမႃးၵေႃႈပဵၼ်တုၵ်ႉၶ တုၵ်ႉၶ တုၵ်ႉၶတႄႉၵေႃႈ ဢမ်ႇႁူႉ မိူၼ်တၵႃႇႁဝ်းၶဝ်ပဵၼ်ယူႇမိူဝ်ႈလဵဝ်ၼႆႉ ဢႃႇယု 60 70 မႃးၼႆႉ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၵိၼ်ၵေႃႈၶၢင်း ၵဵဝ်ႉၵေႃႈယၢပ်ႇ ၼႆႉႁွင်ႉဝႃႈ ၸရႃႇတုၵ်ႉၶႃႇ။ ပျႃႇထိပိတုၵ်ႉၶႃႇ ပဵၼ်ၸဵပ်းမႆႈၶႆႈၼၢဝ်ယူႇ ဢမ်ႇလီၵိၼ်ဝၢၼ်ၵေႃႈပဵၼ်တုၵ်ႉၶႃႇ။ မရၼပိတုၵ်ႉၶႃႇ တၢႆၵေႃႈပဵၼ်တုၵ်ႉၶႃႇ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ သမ်ႉလႆႈယူႇၸမ်ႁဝ်း သမ်ႉလႆႈယူႇၵႆၵႆ ဢၼ်ႁဝ်းၶႂ်ႈလႆႈႁဝ်းသမ်ႉဢမ်ႇလႆႈ ၸိူင်ႉၼႆ ၵေႃႈပဵၼ်တုၵ်ႉၶႃႇ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈ ဢၼ်ႁဝ်းဢမ်ႇသူင်ႇ ဢမ်ႇၶႂ်ႈလႆႈႁဝ်းဢမ်ႇလႆႈ ဢမ်ႇၶႂ်ႈၺႃးသမ်ႉၺႃး ဢမ်ႇၶႂ်ႈထူပ်းသမ်ႉထူပ်း ၼႆႉၵေႃႈပဵၼ်တုၵ်ႉၶႃႇ။ ၼႆႉ ၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇ ယွၼ်ႉပိူဝ်ႈသင်ပဵၼ်ႁဵတ်ႇလႃႇ ၸင်ႇလႆႈဝႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ၵုၵ်ႉၵုတ်ႉၸ ထိၼမိတ်ႉထ ႁိရိ ဢေႃးတပ်ႉပ ယွၼ်ႉပိူဝ်ႈၵိလေႇသႃႇ 10 ပိူင်ၼႆႉပဵၼ်ႁဵတ်ႇ။ ပေႃးယေႃႈၵႅပ်ႈမႃးၼႆႉ မီးသၢမ်ပိူင် ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၼႂ်းၵႃႇမတၼ်ႇႁႃႇၼႆႉ ႁွင်ႉဝႃႈ ၵႃႇမတၼ်ႇႁႃႇၼႆႉ မီးယူႇ 11 ၶူင်းၼၼ်ႉၼႃႇ။ ၵႃႇမတၼ်ႇႁႃႇၼၼ်ႉ မိူင်းဢပႄႇသီႇ ၽုမ်ႇမိသီႇ၊ မိူင်းၶူင်းၵၢင်ၼိုင်ႈ၊ မိူင်းၽီႁူၵ်းၶူင်း၊ ႁွင်ႉဝႃႈ ၵႃႇမတၼ်ႇႁႃႇၼႆႉ မီးယူႇ 11 ပုင်ႇ။ ရူႇပတၼ်ႇႁႃႇၵေႃႈပဵၼ် ရူႇပ ဢရူႇပတၼ်ႇႁႃႇၼၼ်ႉ တင်းသဵင်ႈတင်းမူတ်းၼၼ်ႉ ပေႃးၼပ်ႉၸွမ်းသုတ်ႉထဝႃႇသၼႆႉ မီးယူႇ 31 ၶူင်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တင်းပိုၵ်းတင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈတၼ်ႇႁႃႇဢွၼ်ႁူဝ်ထူဝ်းၼႃႈလႄႈ ၸင်ႇတီႈ မၼ်းၸဝ်ႈၸင်ႇတီႈဝႃႈလွင်ႈတၢင်း လဝ်ႈလွင်ႈတၢင်း ၼႂ်းမိူင်းၽီတင်းမူတ်းတင်းသဵင်ႈလႄႈသင် မိူင်းသၢင်တင်းမူတ်းတင်းသဵင်ႈလႄႈသင် ၵွပ်ႈပိူဝ်ႈမီးတၼ်ႇႁႃႇယူႇၼႆလႄႈ မၼ်းၸင်ႇတီႈႁွတ်ႈၸွတ်ႇထိုင်တီႈၼၼ်ႈ။ တွင်းၼင်ႇ ၸၼ်ႉသုတ်ႉထဝႃႇသၼႆႉၵေႃႈ ယင်းတိုၵ်ႉမီးတၼ်ႇႁႃႇယူႇ ၵွပ်ႈပိူဝ်ႈၵိလေႇသႃႇ ယင်းပႆႇမူတ်းသုတ်းသဵင်ႈတိူဝ်ႉ။ သင်ဝႃႈပဵၼ်ဢၼႃႇၵၢမ်ႇသေတႃႉၼႆၵေႃႈ ယင်းပႆႇႁွတ်ႈၸွတ်ႇထိုင်တီႈပဵၼ်ဢရႁတ်ႉတၽူဝ်ႇတိူဝ်ႉၼႆလႄႈ ၵေႃႈယင်းတိုၵ်ႉမီးတၼ်ႇႁႃႇ မီးဢဝိၸ်ႉၸႃႇယူႇ ၵိလေႇသႃႇယင်းတိုၵ်ႉၶၢင်ႉၶမ်ဝႆႉယူႇလႄႈ ၵွပ်ႈပိူဝ်ႈဢၼ်ၼၼ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼေႃႈ။ ဝႃႈလူၺ်ႈလွင်ႈတၢင်းတုၵ်ႉၶလႄႈ ဝႃႈလူၺ်ႈလွင်ႈတၢင်းႁဵတ်ႇၶွင်တုၵ်ႉၶ ၵေႃႈၼႆ သမ်ႉဝႃႈလူၺ်ႈလွင်ႈတၢင်းၼိပ်ႉပၢၼ်ႇ ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ပဵၼ်ၽွၼ်းဢၵျူဝ်းၶွင်သုၶ။ ၵွပ်ႈပိူဝ်ႈတူဝ်တုၵ်ႉၶၼႆႉ မၼ်းၵိူတ်ႇ မၼ်းထဝ်ႈ မၼ်းပဵၼ် မၼ်းတၢႆ။ ၵွပ်ႈပိူဝ်ႈဢၵျူဝ်းသုၶ ႁွင်ႉၼိရေႃးထသဵတ်ႈၸႃႇ ႁွင်ႉၼိပ်ႉပၢၼ်ႇၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ မီးဢိူဝ်ႈ မီးတႄႉဢိူဝ်ႈ ၽွၼ်းဢၵျူဝ်းသုၶ ဢၼ်ဝႃႈၼႆႉ ၼိပ်ႉပၢၼ်ႇဢၼ်ဝႃႈၼႆႉ မီးဢိူဝ်ႈ တီႈဢၼ်တေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်လူင် ၼႂ်းၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၸိူဝ်းၼႆႉ မၼ်းတေဢွၵ်ႇပူၼ်ႉလႆႈဢိူဝ်ႈ မီးယူႇဢိူဝ်ႈ သဵၼ်ႈတၢင်းမၼ်းတႄႉ။ သဵၼ်ႈတၢင်းဢၼ်မၼ်းမီးၼၼ်ႉ သမ်ႉပဵၼ်သင်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ တေလႆႈယၢင်ႈၸွမ်းဢရိယမၵ်ႉၵပႅတ်ႇပိူင်ၼႆႉ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ သွင်မႃးၼႆႉ တေလႆႈထိင်းသူပ်း ထိင်းတူဝ် ထိင်းၸႂ်။ သၢမ်မႃး တေလႆႈမီးလွင်ႈတၢင်းၶတ်းၸႂ် လႆႈမီးသတိ တိုၼ်ႇႁူႉတူဝ်ယူႇသေႇသေႇ မီးသမႃႇထိ တင်ႈမၼ်ႈဝႆႉယူႇ။ ဢဝ်ၺၢၼ်ႇပိင်ႇၺႃႇလႄႈ သမႃႇထိ ဢဝ်ပိင်ႇၺႃႇ သီႇလ သမႃႇထိၼႆႉ ၵွၵ်းပႅတ်ႈ လွင်ႈတၢင်းႁၼ်ၽိတ်းႁၼ်ပိူင်ႈၼၼ်ႉ လွင်ႈတၢင်းတူဝ်သမုတယသဵတ်ႈၸႃႇ ဢၼ်ယုမ်ႇယမ်မၵ်းမၼ်ႈဝႃႈ ၵဝ်ဢုပ်ႉပိူင်ႇၽွင်းငမ်းလႆႈၼႆၼႆႉ တီႈတၼ်ႇႁႃႇၵိလေႇသႃႇ တီႈဢွၼ်ႁူဝ်ထူဝ်းၼႃႈယူႇၼၼ်ႉၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းသၢႆၵၢင် ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ တေလႆႈဢဝ်သဵၼ်ႈတၢင်းမၢၼ်ႇမၢၼ်ႇ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ပေႃးႁဵတ်းၸိူင်ႉၼၼ်ၼၼ်ႉၵွၼ်ႇၼႆႉ မၼ်းၸင်ႇတေလႆႈလပ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလႆႈၼႆႉ။ ပေႃးၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇၵႂႃႇယဝ်ႉၼႆၵေႃႈ ၽီၶဝ်လႄႈသင် သၢင်ၶဝ်လႄႈသင် တူၵ်းပဵၼ်သေႃးတႃႇပၼ်ႇ လႆႈထမ်းတြႃးၵႂႃႇတင်းၼမ် ဢၢၼ်ႇႁူဝ်လၢႆလၢၼ်ႉၵုၵ်ႉတေႇ ဢၢၼ်ႇႁူဝ်ဢသင်ႇၶေႇမၼ်းဝႃႈ ၽီလႄႈသၢင်ၼၼ်ႉ လႆႈတြႃးထူးၵႂႃႇ။ ၸဝ်ႈၵေႃးတၼ်ႇယ သမ်ႉတူၵ်းပဵၼ်သေႃးတႃႇပၢၼ်ႇၵႂႃႇၵမ်းလဵဝ်။ ပေႃးလႆႈႁူႉလွင်ႈတၢင်း တီႈဢၼ်တူဝ်ၸဝ်ႈၵဝ်ႇၵေႃႈ ယၢမ်ႈၽိုၵ်းယၢမ်ႈၵျၢင်ႉယၢမ်ႈၵမ်မႃးတႄႉ မၼ်းၸႂ်ႈပဵၼ်သဵၼ်ႈတၢင်း တႃႇတေဢွၵ်ႇပူၼ်ႉတႄႉ။ မၼ်းတေၵႂႃႇၶမ်ထူင်ဝႆႉတီႈ ၼႂ်းရူႇပ ဢရူႇပ မိူၼ်ၼင်ႇ တိဝိရယသေႇၶဝ် မိူၼ်ၼင်ႇ ဢႃႇရယသေႇၶဝ် မိူၼ်ၼင်ႇ ဢုတၵယသေႇၶဝ်ၼႆႉ မၼ်းပဵၼ်သဵၼ်ႈတၢင်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈၼႆလႄႈ မၼ်းၵေႃႈၸင်ႇတေၽႃႈဝၢင်းလွင်ႈတၢင်း ဢၼ်ၶဝ်ယၢမ်ႈၵျၢင်ႉတိုဝ်းၵမ်မႃးၼႆလႄႈ မႃးထွမ်ႇတြႃးၽြႃးပဵၼ်ၸဝ်ႈလႄႈ ဢဝ်သဵၼ်ႈတၢင်းသၢႆၵၢင် ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်လႄႈ ၶဝ်ၵေႃႈတူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵေႃႉဢၼ်ပဵၼ်ၸဝ်ႈၵေႃးတၼ်ႇယၼၼ်ႉ ဢွၼ်ႁူဝ်ထူဝ်းၼႃႈပိူၼ်ႈၼၼ်ႉ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈႁဝ်းယဝ်ႉၵေႃႈ တတ်းပႅတ်ႈဝိၸိၵိတ်ႉသႃႇ ပိူၼ်ႈႁွင်ႉဝႃႈ သတ်ႉထႃႇဢရိယႃႇ။ ဢမ်ႇၸႂ်ႈဝႃႈမႃးၼင်ႈ မိူၼ်ႁဝ်းဝႃႈလႄႈ ၼင်ႈဢၢၼ်ႇႁူဝ်ဝၼ်းႁူဝ် ဝၼ်းပဵၼ်လၢႆပွၵ်ႈ ၸိူင်ႉၼႆ ဢၢၼ်ႇႁူဝ်ပဵၼ် 9 ဝၼ်း 10 ဝၼ်း ၸိူင်ႉၼႆ ဢမ်ႇၸႂ်ႈဢႃႈ။ တေႃႈတႄႉ ပေႃးလႆႈထွမ်ႇတြႃးသုတ်းၵႂႃႇယဝ်ႉၼႆၵေႃႈ ၸဝ်ႈၵေႃးတၼ်ႇယၼႆႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးဝႆႉ မီးသုတ်ႈၼိုင်ႈ တီႈၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၵေႃးရၼ်ႇယေႃး ၵေႃးရၼ်ႇယေႃးၼႆႉ ၸဝ်ႈၵေႃးရၼ်ႇယၼေႃႈ ၸဝ်ႈၵေႃးရၼ်ႇယ မႂ်းၵေႃႈထူပ်းမိူၼ်ၵဝ်ၼေႃႈ၊ တြႃးတီႈဢၼ်ၵဝ်ထူပ်းၼႆႉ မႂ်းၵေႃႈထူပ်းယဝ်ႉၼေႃႈ ဝႃႈပဵၼ်သွင်ၵမ်းၼၼ်ႉ ႁဝ်းၵႆႉႁေႃးသေႇသေႇ ၵေႃးရၼ်ႇယေႃး ၵေႃးရၼ်ႇယေႃး ၽတ်ႉတိယေႃး ဝပေႃး မႁႃႇၼႃႇမေႃး ၸ သႃႇၸိ ဢေႇတေ ပၼ်ႇၸ မႁႃႇထေႇရႃႇ ပၼ်ႇၸဝၵ်ႉၵီႇတိ ဝုၸ်ႉၸရေႇတိ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼိထိတင်ႇ ၼႆႉၼႃႇ ၵႂၢမ်းတၢင်းပုၼ်ႉ ပွင်ႇဝႃႈ ၸဝ်ႈၵေႃးရၼ်ႇယ ၸဝ်ႈၵေႃးရၼ်ႇယ တြႃးတီႈဢၼ်ၵဝ်လႆႈထူပ်းလႆႈႁၼ်ၼႆႉၵေႃႈ မႂ်းၵေႃႈလႆႈႁၼ်မိူၼ်ၵဝ်ယဝ်ႉ။ တူၺ်းလႄႈ ၽတ်ႉတိယ တူၺ်းလႄႈ ၸဝ်ႈဝပ တူၺ်းလႄႈ ၸဝ်ႈမႁႃႇၼႃႇ တူၺ်းလႄႈ ၸဝ်ႈဢသၸ္ၸိ မိူဝ်ႈလဵဝ်ၼႆႉ ၸဝ်ႈၵေႃးရၼ်ႇယၼၼ်ႉ ပွင်ႇၸႅင်ႈလႅင်းၸႂ်တြႃးယဝ်ႉ။ ပွင်ႇဝႃႈၸိူင်ႉၼၼ်ၼႃႇ ပေႃးပွင်ႇၵႂၢမ်းတႆးႁဝ်း ၵွပ်ႈပိူဝ်ႈ ၸဝ်ႈဝပ ၸဝ်ႈၽတ်ႉတိယလႄႈ ၸဝ်ႈမႁႃႇၼႃႇ ၸဝ်ႈဢသၸ္ၸိၶဝ်ၼႆႉ ဢမ်ႇပႆႇပဵၼ်သင်တိူဝ်ႉ ဢမ်ႇပႆႇတူၵ်းပဵၼ်သေႃးတႃႇပၢၼ်ႇတိူဝ်ႉ။ မီးဢၼ်ၸဝ်ႈၵေႃးရၼ်ႇယပႃးလဵဝ်ၵေႃႈ တူၵ်းပဵၼ်သေႃးတႃႇပၢၼ်ႇ။ ၵူၺ်းၵႃႈ ၸဝ်ႈဝပၼႆႉ တိုၵ်ႉပဵၼ်ၵႅမ်သေႃးတႃႇပၢၼ်ႇယူႇ ဢမ်ႇပႆႇတူၵ်းပဵၼ်သေႃးတႃႇပၢၼ်ႇတိူဝ်ႉ။ ဝၢႆးသေၼၼ်ႉမႃးၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေမႃးႁေႃးတြႃးထႅင်ႈ မိူဝ်ႈလိူၼ် 8 လွင်ႈ 1 ၶမ်ႈ ႁေႃးသင်ၼႆ ႁေႃးဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ။ ဢၼ်ၼႆႉသမ်ႉ ဢဝ်တီႈလႂ်မႃးၼႆႉ ဢဝ်တီႈပေႃႈဝုၼ်ထီး တီႈဢၼ်မၼ်းၸဝ်ႈလႆႈၵျၢင်ႉတိုဝ်းၵမ်မႃး မီးသြႃႇသုမႃး ၼႂ်းမိူင်းမၢၼ်ႈ ႁဵၼ်းႁူႉလွင်ႈၵမ်ႇမထၢၼ်း ၼႂ်းမိူင်းမၢၼ်ႈမႃးတႄႉ ပေႃးၶႂ်ႈၵူႈတီႈၵူႈၽၢႆႇဢႃႈ။ မၼ်းၸဝ်ႈၵေႃႈလႆႈႁဵၼ်းမႃးၼႆႉ ပေႃးလႆႈပဵၼ်တြႃးပျႃႉသြႃႇ ၵူၺ်းၵႃႈ တူဝ်ၸဝ်ႈၵဝ်ႇယင်းဢမ်ႇပူၼ်ႉ။ ဝၢႆးသေမႃးႁၼ်မႅဝ်း မႅဝ်းလူင်မႃးၶူပ်းမႅဝ်းဢွၼ်ႇၼႆလႄႈ မႅဝ်းဢဝ်တၢႆတေႃႇၼႃႈတၼ်းတၢႆလႄႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၼမ်ႉႁူၼမ်ႉတႃပေႃးဢွၵ်ႇ ဢဝ်ၵိူတ်ႇသင်ႇဝေႇၵတြႃးလႄႈ ၵူဝ်တၢႆၶိုၼ်ႈမႃး မိူဝ်ႈၶမ်ႈၶိုၼ်းဝၼ်းၼၼ်ႉ။ ပေႃးပဵၼ်ၼၼ်ၵေႃႈ ၶႂ်ႈဢွၵ်ႇပူၼ်ႉတၢင်းတၢႆ ၵမ်းၼႆႉ ၵဝ်ၵေႃႈ ဢသၢၵ်ႈၵေႃႈၵႄႇယဝ်ႉ 70 ပၢႆလိူဝ်လိူဝ်ယဝ်ႉဢႃႈ။ တြႃးၵဝ်ၵေႃႈ သမ်ႉဢမ်ႇပႆႇလႆႈ ဢမ်ႇပႆႇထူပ်းတိူဝ်ႉ။ ယွၼ်ႉပိူဝ်ႈၼၼ်လႄႈ ၵဝ်သမ်ႉၵုမ်ႇၵႂႃႇပဵၼ်သြႃႇ သွၼ်ပိူၼ်ႈယူႇတႄႉ တြႃးၼိပ်ႉပၢၼ်ႇပဵၼ်ႁိုဝ် ၵဝ်ၵေႃႈယင်းဢမ်ႇပႆႇႁၼ်ၼႆႉ ၵဝ်ၵေႃႈတေတၢႆတီႈလႂ်ၵူၺ်းလူး တေပႅတ်ႈလၢႆမႃးလၢႆၵူၺ်း။ ၵဝ်တေၶတ်းၸႂ်လႄႈ ဢွၵ်ႇၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵမ်းလဵဝ်။ ၸင်ႇတေမႃးဝူၼ်ႉ ပေႃးတေဢဝ်ႁဵတ်းဝုၼ်ၸဝ်ႈဢွၵ်ႇၵေႃႈ ဢမ်ႇၶိုၵ်ႉတိူဝ်ႉ တေလႆႈႁဵတ်း ၸဝ်ႈယသေႉၼၼ်ႉၼႃႇ ၼုင်ႈၶူဝ်းၶၢဝ်ၶူဝ်းၽိူၵ်ႇ လုၵ်ႉဢဝ်တီႈၼႂ်းၼႄႇၸပ်း လၵ်းတႅင်ႇ တီႈဢၼ်မၼ်းၸဝ်ႈယူႇတၢင်းဝဵင်းႁႅင်ၼၼ်ႉ ပၢင်ၵမ်ႉၵေႃႇၼၼ်ႉ လုၵ်ႉဢဝ်တီႈပၢင်ၵမ်ႉၵေႃႇမႃးလႄႈ ၸင်ႇတေမႃးတီႈၽြႃးထၢတ်ႈလွႆသႅင်။ ပေႃးမႃးယဝ်ႉၼႆၵေႃႈ လုၵ်ႈၼွင်ႉတပႄး မၼ်းပဵၼ်ၸမ်ၼႂ်းဝႃႇလႄႈ ပိူၼ်ႈတိုၵ်ႉႁဵတ်းတြႃးယူႇ။ ပေႃးမႃးဝႃႈ မိူဝ်ႈလဵဝ်ၼႆႉ ၵဝ်တေၵႂႃႇယူႇထိူၼ်ႇယူႇသင်ႁၢင်ႈၵူၺ်းဢႃႈ မၼ်းဢမ်ႇလႆႈယူႇ။ ပေႃႈၸရေးႁဝ်း ပေႃႈသြႃႇႁဝ်းၼႆႉ ဝႃႈပေႃႈဝုၼ်ထီးၼႆႉ ၸိုဝ်ႈၸရေးသၢၼ်ၶတ်းၼႆၼေႃႈ။ ၶဝ်ၵေႃႈ ၵႂႃႇႁဵတ်းႁၢင်ႈႁႅၼ်းဝႆႉၵေႃႈ မၼ်းၵေႃႈၼင်ႈ တိုၼ်းဢမ်ႇၼွၼ်းဝႃႈ ၼႂ်းၶၢဝ်းတၢင်း 10 ဝၼ်းပၢႆ လုမ်းလုမ်းၼႆႉ တိုၼ်းဢမ်ႇယွမ်းလပ်းယွမ်းၼွၼ်းဝႃႈ ၼင်ႈတြႃးႁဵတ်းတြႃး တိုၼ်းဝၼ်းတိုၼ်းၶိုၼ်းဝႃႈ ၵမ်းၼင်ႈၼႆ ၵမ်းလုၵ်ႉၼႆ ၵမ်းပႆၼၼ်ႉၼႃႇ တုရိယဝတ်ႉၼၼ်ႉၼႃႇ။ ဝႆႉၵႂႃႇႁဵတ်းယူႇ 10 ဝၼ်းပၢႆၼႆႉၼႆႉ ဢမ်ႇထူပ်းဢႃႈ ၸႂ်တိုၵ်ႉပူင်ႉပူင်ႉပိဝ်ပိဝ်လႄႈ မၼ်းဢမ်ႇၸႂ်ႈဢႃႈဝႃႈၼႆ။ ပေႃးမၼ်းပဵၼ်တြႃးၸႅတ်ႈတြႃးမၢၼ်ႇၼႆႉ မၼ်းထုၵ်ႇလီထူပ်းဢႃႈ။ ပေႃးပဵၼ်ၼၼ်တႄႉ ဢၼ်ၵဝ်လႆႈသိုၵ်းသႃႁၢမ်ႈႁဵၼ်းမႃး ၼႂ်းမိူင်းမၢၼ်ႈမိူင်းထႆးတႄႉၵေႃႈ မၼ်းမီးတႄႉၼႆႉ မၼ်းဢမ်ႇၸႂ်ႈတႄႉၼႆႉ ဢဝ်ယၢတ်ႇၼမ်ႉပႅတ်ႈသဵင်ႈသဵင်ႈ ပေႃးႁွင်ႉပေႃးႁႆႈဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇတေမႃးဝူၼ်ႉၶုၵ်းၸႂ်လႆႈ။ မိူဝ်ႈၽြႃးပဵၼ်ၸဝ်ႈႁေႃးတြႃး ဢွၼ်တၢင်းသုတ်းၼႆႉ ႁေႃးဢၼ်လႂ် ဢွၼ်တၢင်း ႁေႃးထမ်ႇမသဵတ်ႈၸႃႇ ထမ်ႇမသဵတ်ႈၸႃႇ။ ဝၢႆးသေၼၼ်ႉမႃး သမ်ႉမႃးႁေႃးဢၼတ်ႉတလၵ်ႉၶၼသုတ်ႈ။ မၼ်းၸဝ်ႈၸင်ႇတေဢဝ်လွင်ႈတၢင်းထမ်ႇမသဵတ်ႈၸႃႇလႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးလေႃးၵၼ်။ ၵွပ်ႈပိူဝ်ႈ ထမ်ႇမသဵတ်ႈၸႃႇၼၼ်ႉ မၼ်းႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃး လွင်ႈတၢင်းၵိူတ်ႇထဝ်ႈပဵၼ်တၢႆ လွင်ႈတၢင်းသဵတ်ႈၸႃႇတြႃးသီႇပိူင်ၼႆႉ ၵွပ်ႈပိူဝ်ႈႁူႉႁၼ်သၽေႃးသဵတ်ႈၸႃႇတြႃးသီႇပိူင်ယဝ်ႉၼႆလႄႈ မၼ်းၸဝ်ႈၸင်ႇတေမႃးဝူၼ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈ ၵူၼ်းႁဵၼ်းလိၵ်ႈႁဵၼ်းလၢႆးၼႆႉ မၼ်းၵေႃႈတေဝႃႈ သုတ်ႉတၼ်ႇ ဝိၼႆး ဢၽိထမ်ႇမႃႇ တေလႆႈႁဵၼ်းဢဝ်သုတ်ႉတၼ်ႇဢွၼ်တၢင်း တေလႆႈမီးဝိၼႆး ဝိၼႆး သုတ်ႉတၼ်ႇ ဢၽိထမ်ႇမႃႇ ဢဝ်သိၼ်ၼမ်းၼႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းၸင်ႇတေမႃးဝူၼ်ႉဝႃႈ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၽိထမ်ႇမႃႇလူးၼႆ။ မၼ်းၸဝ်ႈၸင်ႇတေဢဝ်ဢၽိထမ်ႇမႃႇဢွၼ်ႁူဝ် ပေႃးမႃးယၢင်ႈတူၺ်း မႃးထတ်းတူၺ်းတီႈဢရိယမၵ်ႉၵပႅတ်ႇပိူင်ၼႆႉ သမ်ႉပဵၼ်ပိင်ႇၺႃႇဢွၼ်ႁူဝ်ၼင်ႇၵဝ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ပေႃးပဵၼ်ၼၼ်ၵေႃႈ မၼ်းၸဝ်ႈၸင်ႇတေမႃးၼင်ႈၼႆလႄႈ ဢဝ်ၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ ဢၼ်တီႈတူဝ်ၸဝ်ႈၵဝ်ႇ လႆႈႁၢမ်ႈႁဵတ်းမႃးၼၼ်ႉ သမ်ႉၶိုၼ်းဢဝ်သြႃႇသုမႃႉ ႁွင်ႉဝႃႈၸဝ်ႈၵေႃးရၺ်ႇၺၼၼ်ႉ ႁဵတ်းပဵၼ်သြႃႇသုမႃႉလႄႈ တီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းၸဝ်ႈၵေႃႈၸင်ႇတေမႃးဝူၼ်ႉ။ ၵူၺ်းၵႃႈ ပေႃးမၼ်းၸဝ်ႈ ပေႃးမၼ်းၼင်ႈတြႃးၼႆ ၶႃၶိုၼ်ႈဝႃႈ ၵွပ်ႈပိူဝ်ႈ ပေႃႈဝုၼ်းထီးၼႆႉ မိူဝ်ႈမၼ်းပဵၼ်သိုၵ်း မၼ်းၵေႃႈယၢမ်ႈၸွႆႈ ၼႂ်းပၢၼ်သိုၵ်း မိူဝ်ႈၶုၼ်သႃႇလႄႈသင် မိူဝ်ႈၸဝ်ႈမူးႁဵင်းၶဝ်ၸိူဝ်းၼႆႉ မိူဝ်ႈၼုမ်ႇသိုၵ်းႁၢၼ်ၶဝ်ၸိူဝ်းၼႆႉၼႆႉ မၼ်းၵေႃႈယၢမ်ႈၸွႆႈၵၢၼ်ဝၢၼ်ႈၵၢၼ်မိူင်းမႃးၼႆလႄႈ ၵေႃႈယၢမ်ႈပိူၼ်ႈဢဝ်ၵႂႃႇၶႃႈၵႂႃႇႁႅမ်ၵေႃႈ လၢႆပွၵ်ႈဢႃႈ။ ၵူၺ်းၵႃႈ မၼ်းထိုၵ်ႈတၢႆၼၼ်ႉၼႃႇ။ ၵွင်ႈၵေႃႈၺႃးၼၼ်ႉၼႃႇ တီႈၶႃ ငူးၵေႃႈသၵ်း သမ်ႉၵၢႆးၵေႃႈတေႃး သမ်ႉတူၵ်းတူၼ်ႈမႆႉ လၢႆၸိူဝ်ႉလၢႆလွင်ႈဢႃႈ ၶႃၼၼ်ႉ။ ပေႃးမၼ်းၼင်ႈတြႃးမိူဝ်ႈလႂ် မၼ်းၶိုၼ်ႈတိၵ်းတိၵ်းၵႂႃႇ ၶႃၶိုၼ်ႈမိူၼ်ၼင်ႇၶႃ ၼူၶိုၼ်ႈၶႃၼၼ်ႉၼႃႇ။ မၼ်းၼင်ႈ ပေႃးမၼ်းၸဵပ်းမႃး မၼ်းၶၢမ်ႇလႆႈဝႃႈ ပေႃးမၼ်းၸဵပ်းမႃးၵေႃႈ လုၵ်ႉပၢၼ်ၼႆၼၼ်ႉၼႃႇ။ မၼ်းၸဝ်ႈၸင်ႇၼႆဝူၼ်ႉဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ ဢဝ်ၽြႃးပဵၼ်ၸဝ်ႈ မိူဝ်ႈဢၼ်မၼ်းၸဝ်ႈ တေလႆႈသပ်ႉပၺ်ႇၺုတၺၢၼ်ႇမႂ်ႇမႂ်ႇၼၼ်ႉၼႆႉ မၼ်းၸဝ်ႈတင်ႈသၸ်ႉၸႃႇဢထိထၢၼ်ႇ ဢၼ်ႁဝ်းယၢမ်ႈလဝ်ႈၵၼ်မႃးၼၼ်ႉ ၼင်ႈၼိူဝ်ငဝ်ႈမႆႉ ၽေႃးထိယွင်ႇ ဝိၼ်ႇၼႃႈၵႂႃႇတၢင်းဝၼ်းဢွၵ်ႇၼၼ်ႉလႄႈ တင်ႈသၸ်ႉၸႃႇဢထိထၢၼ်ႇလီလီ။ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ တုၵ်ႉၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ၶႂ်ႈတၢႆၵေႃႈ ပွႆႇမၼ်းဢႃႈ။ ၵူၼ်းတၢႆၵေႃႈပဵၼ်တေႇဝတႃႇ၊ ဢတ်ႉတတၢႆၵေႃႈပဵၼ်ဢရိယႃႇၼႆႉ မၼ်းၸဝ်ႈၵေႃႈယိူင်ႈမိူၼ်ၸိူင်ႉၼၼ်ၼႃႇ။ ပေႃးမႃးၼင်ႈယဝ်ႉၼႆၵေႃႈ ဝၢင်းၵၼ်ၼႃႇ ဢမ်ႇၼႆႉ ပေႃးမႃးၼင်ႈၵေႃႈ ၼင်ႈမႁႃႇပရိၼ်ႇ၊ ပေႃးၼင်ႈမႁႃႇပရိၼ်ႇယဝ်ႉၼႆၵေႃႈ ၵႃႈၼႆႉၼႆႉမႃး ဢၼ်ၶိုၼ်ႈ ဢၼ်တီႈယၢမ်ႈပဵၼ်ၼၼ်ႉ ၼူၶိုၼ်ႈၶႃမႃးၼၼ်ႉမႃး၊ ပေႃးမႃးၵေႃႈ တၢႆၵေႃႈတိူင်းမၼ်းဢႃႈ၊ ဢဝ်ၸုၼ်ႉယဝ်ႉဢႃႈ။ တၢႆၵေႃႈတိူင်းမၼ်း ဢႃႇယုၵေႃႈ 70 ပၢႆယဝ်ႉ၊ တြႃးၵေႃႈ ဢမ်ႇပႆႇလႆႈထူပ်းလႆႈၺႃး။ ပေႃးမၼ်းၸဵပ်းႁၢဝ်ႈႁႅင်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ဢၼ်ၸႂ်ၽူင်ႉၸႂ်ပိဝ် ဢၼ်ၵႂႃႇဝူၼ်ႉၶုၵ်းၸႂ်လႆႈ မေးၶုၵ်းၸႂ်လႆႈ လုၵ်ႈၶုၵ်းၸႂ်လႆႈ မႃၶုၵ်းၸႂ်လႆႈ မႅဝ်းၸိူဝ်းၼႆႉ ဢမ်ႇမီးဢႃႈ ႁၢႆမူတ်း။ မီးၵႃႈၸဵပ်းၵူၺ်း မိူၼ်ႁဝ်းႁၼ်ယူႇမိူဝ်ႈလဵဝ် ဢၼ်ႁဝ်းႁဵတ်းၵၼ်ယူႇမိူဝ်ႈလဵဝ်ၼႆႉ။ မၼ်းၸဝ်ႈၸင်ႇၼႆဝူၼ်ႉဝႃႈ ဢေႃႈ မိူဝ်ႈၽြႃးပဵၼ်ၸဝ်ႈႁေႃးတြႃး ႁဵတ်းသင်လႄႈ ၸဝ်ႈယႃႉ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ သမ်ႉ ႁဵတ်းသင်မၼ်းၸဝ်ႈသမ်ႉႁေႃးတြႃးပဵၼ်ႁၢပ်ႇဝၼ်း ထတ်းတႆႈၵၼ်ၼႆႉ ၵွပ်ႈပိူဝ်ႈသင်လႄႈႁေႃး ၵွပ်ႈပိူဝ်ႈဝႃႈ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ၶဝ်ဢမ်ႇပႆႇလႆႈတြႃးမူတ်းၼႆလႄႈ ၶဝ်ဢမ်ႇပႆႇပွင်ႇသဵင်ႈသဵင်ႈၼႆလႄႈ သမ်ႉၶိုၼ်းသိုပ်ႇႁေႃးႁႃႈဝၼ်းထတ်းၵၼ်ၼၼ်ႉ။ ၵွပ်ႈပိူဝ်ႈမၼ်းၸဝ်ႈမႃးႁေႃးဢွၼ်တၢင်းသုတ်းၼႂ်းရူႇပၶၼ်ႇထႃႇဢၼတ်ႉတႃႇ ၼၼ်ႉ ၸဝ်ႈၸင်ႇလႆႈဢဝ်လွင်ႈတၢင်းရူႇပၶၼ်ႇထႃႇတူဝ်ၼႆႉ ဢဝ်ၶွင်ယုၵ်ႉတူဝ်ၼႆႉ ၵွပ်ႈပိူဝ်ႈမၼ်းၸဵပ်းတီႈၶႃၼႃႇ မၼ်းၵေႃႈဢဝ်လွင်ႈရုပ်ႈၼၼ်ႉၼႃႇ မႃးႁဵတ်းတြႃး။ ၸဝ်ႈၵေႃးရၺ်ႇၺႃႉၼႆႉၵေႃႈ ပွင်ႇၸႅင်ႈလႅင်းၸႂ်တီႈဢၼ်ယုၵ်ႉၼႆႉ ရူႇပၶၼ်ႇထႃႇဢၼတ်ႉတႃႇၼၼ်ႉ။ ၵူၺ်းၵႃႈ ၵွၼ်ႇဢၼ်တေႁေႃးလွတ်ႈထိုင်တီႈဢၼတ်ႉတၼၼ်ႉၼႆႉၵေႃႈ မၼ်းၸဝ်ႈၸင်ႇလႆႈႁေႃးဝႃႈ သင်ဝႃႈၵူၼ်းႁဝ်းၼႆႉ မၼ်းယုမ်ႇ မၼ်းယုမ်ႇၸိူင်ႉႁိုဝ်ၼႆ မၼ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း၊ မၼ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ မၼ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ သင်ဝႃႈမၼ်းမၼ်ႈၵိုမ်းတႄႉ ႁဵတ်းသင်မၼ်းသမ်ႉတေထဝ်ႈတေၵႄႇ၊ ႁဵတ်းသင်မၼ်းတေၸဵပ်းတေမႆႈတေၶႆႈတေၼၢဝ်၊ ႁဵတ်းသင်မၼ်းပဵၼ်သုၶပိူင်ၼိုင်ႈပိူင်လဵဝ်ၵူၺ်း၊ ႁဵတ်းသင်မၼ်းသမ်ႉ ဢမ်ႇဢုပ်ႉပိူင်ႇလႆႈလႃႇၼႆ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ရူႇပၶၼ်ႇထႃႇ ယုၵ်ႉတူဝ်ၼႆႉၼႆႉၵေႃႈ ဢမ်ႇမၼ်ႈၵိုမ်း၊ ယုၵ်ႉၼႆႉၵေႃႈ မၼ်းပဵၼ်တုၵ်ႉၶ၊ ယုၵ်ႉၼႆႉၵေႃႈ ဢမ်ႇဝႃႈလႆႈပဵၼ်ဢၼတ်ႉတ။ ပေႃးဢဝ်ပၢႆပၢႆယွတ်ႈယွတ်ႈမၼ်းဝႃႈၼႆၵေႃႈ ရူႇပၶၼ်ႇထႃႇဢၼတ်ႉတ ၼႆႉၵေႃႈ ပေႃႈဢုၼ်ႇထီးၵေႃႈ ဝူၼ်ႉဢဝ်ၼႆလႄႈ ၸင်ႇလႆႈမႃးထတ်းတူၺ်း ၼႂ်းတူဝ်ၼႂ်းၸႂ် ပေႃးမၼ်းၶႃၶိုၼ်ႈမႃးၼႆ ၶႃၵဝ်ဢမ်ႇမီးၼၼ်ႉၼႃႇ မၼ်းပဵၼ်ယုၵ်ႉၵူၺ်း မၼ်းဢမ်ႇၸႂ်ႈၶွင်ၵဝ်၊ ၵဝ်ၸုၼ်ႉယဝ်ႉ ၵဝ်လူႇပၼ်ၽြႃးတြႃးသင်ႇၶႃႇယဝ်ႉဢႃႈ။ တၢႆၵေႃႈတိူင်းမၼ်းဢႃႈ၊ တၢႆၵေႃႈမီးသွင်တၢႆၵူၺ်း၊ ၵူၼ်းတၢႆၵေႃႈ ပဵၼ်တေႇဝတႃႇ ပဵၼ်ၽီ ပဵၼ်ၶုၼ်ၽီ၊ ဢတ်ႉတတၢႆပဵၼ်ဢရိယႃႇ၊ ၶႂ်ႈတၢႆၵေႃႈပွႆႇမၼ်းဢႃႈ ၼႆၵေႃႈဝၢင်းဢႃႈ။ ဝၢင်းၵႂႃႇယူႇမွၵ်ႈၵႃႈ 3 ၸူဝ်ႈမူင်းၸိူင်ႉၼႆ၊ 3 ၸူဝ်ႈမူင်း 3 ၸူဝ်ႈမူင်းပၢႆ ဢဝ်ၵေႃႈဢဝ်ပုင်ႈၶိုၼ်ႈတၢင်းႁူဝ်ၵေႃႈ ႁၢႆမူတ်းယဝ်ႉဢႃႈ။ ဢၼ်ၸဵပ်း ဢၼ်ၵူတ်ႉ ဢၼ်ၶိုၼ်ႈၼၼ်ႉ ယေႃးၵႃႇတီႈဢၼ်ပဵၼ်မွင်ၶေႃးၸိူင်ႉၼႆ ယေႃးၵႃႇဢၼ် ဢူၼ်ႈဢူၼ်ႈၽွမ်ၽွမ် ၵိၼ်သင်ၵေႃႈဢမ်ႇလႆႈၸိူင်ႉၼႆ ႁၢႆမူတ်းမူတ်းဝႃႈ၊ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉဝႃႈ။ ပေႃးပဵၼ်ၼၼ်ၵေႃႈ ထူပ်းဢဝ်တြႃး မၼ်းၸဝ်ႈၵေႃႈ ၸင်ႇလႆႈၸၢင်ႈတိုဝ်းၵမ်ၵႂႃႇ ၶိုၼ်းၼိုင်ႈ။ တေႃႇထိုင်မိူင်းလႅင်းၵေႃႈ မၼ်းၵေႃႈလႆႈသၢမ်မၵ်ႉသၢမ်ၽူဝ်ႇၵမ်းလဵဝ်။ ပေႃးပဵၼ်ၼၼ် ဝၢႆးၼၼ်ႉမႃးၵေႃႈ မၼ်းၸဝ်ႈၶိုၼ်းမႃးလႆႈတြႃး မႃးယဝ်ႉၵၢၼ်တီႈထမ်ႈဝူဝ်း တီႈမိူင်းၼႃးၼၼ်ႉ။ ဢၼ်ၼႆႉႁဝ်းဝႃႈ ပိုၼ်းပေႃႈဝုၼ် တီႈဢၼ်ပဵၼ်သၢင်ႇငဝ်ႈ ပေႃႈမႄႈၶူးဝႃးဢႃႇၸၢၼ်ႇ ႁဝ်းၵေႃႈလႆႈႁူႉဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈဢဝ်ပိူင်ဢၼ်ၼႆႉလႄႈ မႃးႁေႃးမွၵ်ႇၵၢဝ်ႇၼႄၵၼ်။ ၵွပ်ႈပိူဝ်ႈၸဝ်ႈၵေႃးရၺ်ႇၺၼၼ်ႉ ပေႃႈဝုၼ်ထီးတႄႉ မၼ်းဝႃႈ သြႃႇၸဝ်ႈႁဝ်းမီးဝႃႈ ပေႃးသြႃႇလိပ်းတႄႉ ဢမ်ႇမီးၼႆဝႃႈ။ ပေႃးသြႃႇဢၼ်မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉမီး ပဵၼ်ၽႂ် ပဵၼ်ၸဝ်ႈၵေႃးရၺ်ႇၺၵမ်းလဵဝ်။ ဢဝ်လွင်ႈၸဝ်ႈၵေႃးရၺ်ႇၺပဵၼ်သြႃႇ ၵွပ်ႈပိူဝ်ႈဝူၼ်ႉၶုၵ်းၸႂ်လႆႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃးတြႃးၵႂႃႇ ၼႂ်းရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၵွပ်ႈပိူဝ်ႈၸဝ်ႈၵေႃးရၺ်ႇၺၼႆႉ မၼ်းမႃးပွင်ႇၸႅင်ႈလႅင်းၸႂ်လီ ၵွပ်ႈပိူဝ်ႈသင် မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇတီႈတူဝ်ၼၼ်ႉၼႃႇ၊ ၸဵပ်းဢႅဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ်ၸိူဝ်းၼႆႉ မၼ်းပႆႇထိုင်ၸႂ်တိူဝ်ႉၵွၼ်ႇ။ ၵိုတ်းမီးတီႈၼႂ်းတူဝ် လဵၼ်ႈလႄႇယူႇၼႂ်းတူဝ်ၼႆႉ။ ပွင်ႇဝႃႈ တူဝ်ၼႆႉ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ၶႃၸဵပ်းၶႃၶိုၼ်ႈ ဢႅဝ်ၵူၼ်ႈဢႅဝ်ၶိုၼ်ႈ ႁူဝ်ၸဵပ်းႁူဝ်ၶိုၼ်ႈ ၸိူဝ်းၼႆႉ မၼ်းမီး။ ပေႃးမၼ်းမီးၼႆႉ မၼ်းလူဝ်ႇၸဵပ်း။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်ၼႆၼႃႇ။ ပွင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ မၼ်းပဵၼ်သၽႃႇဝယုၵ်ႈ မီးလွင်ႈတၢင်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇယူႇ။ ဢမ်ႇယူႇဢမ်ႇသဝ်း ဢမ်ႇၼိမ်လႆႈ။ ဢမ်ႇၸႂ်ႈမၼ်းတေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃး ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ မၼ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ မၼ်းၸဝ်ႈၵေႃႈ ၸင်ႇတေတတ်းပႅတ်ႈၵမ်းလဵဝ်ၵၼ်ၼႃႇ ၶိုၼ်ႈၵမ်းလဵဝ် သၢမ်မၵ်ႉသၢမ်ၽူဝ်ႇ ႁွတ်ႈၸွတ်ႇထိုင်တီႈ ပေႃးဝႃႈပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႆႉ ႁွတ်ႈမိူဝ်ႈလိူၼ် 8 မူၼ်းဢဝ်လူး။ ပေႃးထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈၼႆႉၵေႃႈ ၸဝ်ႈၵေႃးရၺ်ႇၺၼၼ်ႉ သမ်ႉၶိုၼ်းသိုပ်ႇႁဵတ်းတြႃးထႅင်ႈၼႆၵေႃႈ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉဢႃႈ။ ပေႃးသေႃးတႃႇပၼ်ႇႁဵတ်းတြႃးၼႆႉ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉ။ ပေႃးပွင်ႇၸႅင်ႈလႅင်းၸႂ် တီႈရူႇပၶၼ်ႇထႃႇ ဢၼတ်ႉတႃႇယဝ်ႉၼႆၵေႃႈ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၼ်းတႃႇ။ ၸဝ်ႈၵေႃးရၺ်ႇၺ လႆႈရႁၼ်းတႃႇ ဢႃႇသဝသုတ်းသဵင်ႈၵဵင်ႈၵႂႃႇ။ ပိူၼ်ႈၸင်ႇတေမၵ်းမၼ်ႈၵၼ်ဝႆႉဝႃႈ ဝၼ်းတီႈၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဝၼ်းလႂ်၊ ဝၼ်းမိူဝ်ႈလိူၼ် 6 မူၼ်း ဝၼ်းပုတ်ႉထၸဝ်ႈၼႆႉ။ ဝၼ်းထမ်ႇမတြႃးၸဝ်ႈၼေႃႈ ပဵၼ်ဝၼ်းလႂ်ၼႆႉ ပဵၼ်ဝၼ်းမိူဝ်ႈလိူၼ် 8 မူၼ်း။ ဝၼ်းသင်ႇၶႃႇၸဝ်ႈၼၼ်ႉၼေႃႈ ပဵၼ်ဝၼ်းလႂ်ၼႆႉ ပဵၼ်ဝၼ်းမိူဝ်ႈလိူၼ် 8 လွင်ႈ 1 ၶမ်ႈ တီႈၸဝ်ႈၵေႃးရၺ်ႇၺ တူၵ်းပဵၼ်ရႁၼ်းတႃႇၵႂႃႇၼၼ်ႉ။ ဢၼ်ၼႆႉ ပိူၼ်ႈမၵ်းမၼ်ႈၵၼ်ဝႆႉဝႃႈ ဝၼ်းၽြႃး တြႃး သင်ႇၶႃႇ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးထိုင်ၶၼ်ႇထႃႇႁႃႈပိူင်ၼင်ႇၵဝ်ႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်တီႈဢၼ်ႁပ်ႉႁူႉၼႆႉၵေႃႈ ဢမ်ႇၸႂ်ႈၵဝ် တီႈဢၼ်ႁဝ်းၽိုၵ်းယူႇၵူႈဝၼ်းၼႆႉ။ ဢၼ်ၼႆႉ မၼ်းပဵၼ်ပိူင်ၶွင် ဢၼတ်ႉတလၵ်ႉၶၼသုတ်ႈ။ ပေႃးဢဝ်ၼႂ်းမႁႃႇသတိပထၢၼ်ႇဝႃႈၼႆၵေႃႈ မၼ်းပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ တေဝႃႈတႄႉတႄႉ မၼ်းပႃးတင်းသီႇတူဝ်၊ ၵူၺ်းၵႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼႆႉ ပဵၼ်ပိူင်လူင်မၼ်း။ ၵွပ်ႈပိူဝ်ႈမၼ်းၵႂႃႇတၢင်းလႂ် ဝူၼ်ႉတၢင်းလႂ်ၵေႃႈ ႁဝ်းလူဝ်ႇဝူၼ်ႉပဵၼ်ဢၼတ်ႉတ။ ဢၼတ်ႉတၼႆႉ မၼ်းပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ၵမ်းၼႆႉ ၸဝ်ႈဝပ်ႉပၼႆႉ ၸင်ႇလႆႈတူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ၸဝ်ႈၽတ်ႉတိယ ပဵၼ်လွင်းသေႃးတႃႇပၼ်ႇ။ ပေႃးလႆႈထွမ်ႇငိၼ်းတြႃးၸိူင်ႉၼႆၵေႃႈ ဢၼ်တင်းသၢမ်ၸဝ်ႈ ၸဝ်ႈၽတ်ႉတိယလႄႈသင် ၸဝ်ႈမႁႃႇၼၢမ်ႇ ၸဝ်ႈဢသၸ္ၸိလႄႈသင်ၵေႃႈ ယင်းပႆႇလႆႈတိူဝ်ႉတြႃး။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁေႃးသုတ်းၵႂႃႇ ၼႂ်းရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၵေႃႈယဝ်ႉၵေႃႈ ႁူမ်ႈႁူမ်ႈမူတ်းမူတ်းသဵင်ႈသဵင်ႈ၊ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ ၼၼ်ႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈဢၼတ်ႉတ တီႈၵႂႃႇတီႈမႃး ဢၼ်ႁဝ်းဢွၼ်ၵၼ်မႃးၽိုၵ်း မႃးၵျၢင်ႉတိုဝ်းၵမ် ယဝ်ႉၵေႃႈ မၵ်းမၼ်ႈ ၸိူဝ်းၵမ်ႇမထၢၼ်း ႁွင်ႉဝႃႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းၼႆႉ။ ဢၼ်ၼႆႉ ႁဝ်းၵေႃႈ ၸင်ႇတေႁူႉ တီႈၵႂႃႇတီႈမႃး။ ပေႃးဢမ်ႇၸႂ်ႈ ပိူၼ်ႈတေဝႃႈ ၶဝ်ပဵၼ်ၵိူင်းသင်လႃႇၼၼ်ႉၼႆ။ ၶွင်ၼႂ်းဝၢၼ်ႈၼႂ်းမိူင်းမၢၼ်ႈၼႆႉ မၼ်းမီးၵိူင်းဢၼ်ၼေႃႈ၊ ၵိူင်းမူင်းၵူၵ်ႉဝႃႈ ၵိူင်းမိၼ်းၵုၼ်းဝႃႈ ၵိူင်းမႁႃႇသီႇဝႃႈ ၸိူင်ႉၼႆ။ မၼ်းမီးလူး။ ဢၼ်ၼႆႉၵေႃႈ ပဵၼ်ၵိူင်းဢၼတ်ႉတ ပဵၼ်ၵိူင်းၽြႃးၼႆႉၼေႃႈ၊ မၼ်းပဵၼ်ၵႂၢမ်းသွၼ်ၽြႃးလူး ႁဝ်းဝႃႈတႄႉ ဢၼတ်ႉတဝိပတ်ႉသၼႃႇၼႆႉ။ တႄႉဝႃႈ မၼ်းပဵၼ်ၵိူင်းၽြႃးပဵၼ်ၸဝ်ႈၼႆႉၵေႃႈဝႃႈၼႆၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ၊ ပဵၼ်ၵိူင်းၶွင်ဢၼတ်ႉတဝႃႈ ဢၼတ်ႉတဝိပတ်ႉသၼႃႇဝႃႈၵေႃႈလႆႈ။ ၵွပ်ႈၼၼ်ၼႃႇ ဢၼ်တီႈႁဝ်းလၢတ်ႈ ဢၼ်ႁဝ်းႁေႃးမႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ် ၵွပ်ႈပိူဝ်ႈမၼ်းမီးပိူင်ဝႆႉၸိူင်ႉၼၼ်ၼႆလႄႈ ႁဝ်းၵေႃႈ ႁႂ်ႈမၼ်းပေႃးလႆႈႁူႉတီႈၵႂႃႇတီႈမႃး ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၼႆၵေႃႈ မၢင်ၽဝ်ႇမၢင်ၵေႃႉၵေႃႈ ႁဝ်းၵေႃႈဢမ်ႇပႆႇလႆႈထွမ်ႇလႆႈယိၼ်း မၢင်ၵေႃႉၵေႃႈလႆႈထွမ်ႇလႆႈယိၼ်းမႃးသေတႃႉၼႆၵေႃႈ ဢမ်ႇပႆႇႁူႉ။ ယွၼ်ႉသင်လႄႈႁွင်ႉဝႃႈ ဢၼတ်ႉတလႃႇ၊ ဢၼတ်ႉတထမ်းတုၵ်ႉတီႈလႂ်မႃး၊ ၽႂ်ပဵၼ်ၵေႃႉႁႃမႃးဢွၼ်တၢင်း။ တီႈတႄႉၵေႃႈ ၽြႃးပဵၼ်ၸဝ်ႈႁဝ်းႁႃမႃးဢွၼ်တၢင်းၼၼ်ႉ တေလႆႈမႃးသင်ႇသွၼ်ပၼ် ပၼ်ၸဝ်ႈဝၵ်ႉၵီႇႁႃၸဝ်ႈၶဝ် ႁႂ်ႈပေႃးလႆႈႁူႉ။ ဝၢႆးသေၼၼ်ႉမႃးၼႆႉၵေႃႈ ၵွပ်ႈပိူဝ်ႈၸဝ်ႈပူႇဢွင်ႇဝုၼ်ႇထီးၼႆႉ မၼ်းၸဝ်ႈၵေႃႈပဵၼ်ၵူၼ်းႁဵၼ်းလိၵ်ႈႁဵၼ်းလၢႆးၵတ်ႉၶႅၼ်ႇၵေႃႉၼိုင်ႈ မၼ်းၸဝ်ႈၵေႃႈၸင်ႇလႆႈဢဝ်လွင်ႈဢၼ်ၶေႃႈသင်ႇၵႂၢမ်းသွၼ် မႃးဝူၼ်ႉထတ်းသၢင်တူၺ်းလွင်ႈပရိယတ်ႉၼၼ်ႉ တီႈဢၼ်ၸဝ်ႈၵဝ်ႇလႆႈႁၢမ်ႈႁဵၼ်းမႃးၼႂ်းမိူင်းမၢၼ်ႈ။ ၸဝ်ႈၵေႃႈၸူပ်းဢၽိထမ်ႇမႃႇႁႃႈၸၢမ်းၼႃႇ မၼ်းၸင်ႇမီးၸဵတ်းၸၢမ်း ဢဝ်မႃးဝူၼ်ႉၶူၼ်ႉၶႆႈတူၺ်း ၼႂ်းၶေႃႈသင်ႇၵႂၢမ်းသွၼ်ပထမ ဢွၼ်တၢင်းတီႈၽြႃးပဵၼ်ၸဝ်ႈႁဝ်းႁေႃးၼၼ်ႉပဵၼ်သင်ၼႆ ၸင်ႇလႆႈဢဝ်မႃးၽႃႇၵိုၵ်းၸွမ်းၵၼ် ႁဝ်းဝႃႈ ၼႂ်း ထမ်ႇမၸၵ်ႉၵပဝတ်ႉတၼသုတ်ႈ လႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ဢဝ်ဢၼ်လႂ်မႃးၵိုၵ်းၽႃႇၸွမ်းၼႃႇ ဢဝ်လွင်ႈတၢင်းသဵတ်ႈၸႃႇတြႃးသီႇပိူင် ဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ပူၼ်ႉမၢၼ်ႇမႅၼ်ႈၼၼ်ႉ ႁၼ်သင် ႁၼ်တီႈတူဝ်ၼႆႉ မၼ်းပဵၼ်ဢၼတ်ႉတ၊ ႁၼ်တီႈၸႂ်ၼႆႉ မၼ်းပဵၼ်ဢၼတ်ႉတ၊ ႁၼ်တီႈၸဵပ်းၼႆႉ မၼ်းပဵၼ်ဢၼတ်ႉတ၊ ဝူၼ်ႉဝၢင်းဝႃႈ မၼ်းပဵၼ်ဢၼတ်ႉတ။ တေလႆႈဝႃႈ ႁႃႁၼ် ယဝ်ႉၵေႃႈ တႅပ်းႁွတ်ႈ ႁႃႁၼ်တတ်းထိုင်ၼႆႉ ပေႃးၵႂၢမ်းထႆး ပေႃးၵႂၢမ်းတႆးႁဝ်းသမ်ႉ ႁႃႁၼ် ယဝ်ႉၵေႃႈ တႅပ်းႁွတ်ႈ ႁႃသင် ႁႃဢၼတ်ႉတ တီႈမၼ်းယူႇၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁႃႁႂ်ႈမၼ်းႁၼ်ၼႆႉ ပေႃးႁၼ်ယဝ်ႉၵေႃႈ တတ်း ဢၼ်ႁဵတ်ႇႁၢၵ်ႈငဝ်ႈမၼ်းပဵၼ်သင်ၵေႃႈ တတ်းပႅတ်ႈလႄႈ ပေႃးတတ်းယဝ်ႉၵေႃႈ ထိုင် ႁႃႁၼ် တႅပ်းႁွတ်ႈ ႁႃႁၼ်တတ်းထိုင် မၼ်းၵေႃႈဝႃႈလူၺ်ႈလွင်ႈသဵတ်ႈၸႃႇတြႃးသီႇပိူင်ၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ပိူဝ်ႈမၼ်းလမ်ႇလွင်ႈၼႆလႄႈ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃးယူႇ 5 ဝၼ်းထတ်းၵၼ်ၼႃႇ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းၵေႃႈႁေႃးလွင်ႈၸႂ် လွင်ႈဝေႇတၼႃႇ လွင်ႈသၺ်ႇၺႃႇ လွင်ႈသင်ႇၶႃႇရၵႂႃႇ။ လွင်ႈတူဝ်ၼၼ်ႉၼႆႉ ၵူႈၶဝ်ပေႃးပွင်ႇ ဢၼ်မၼ်းၸဵပ်းယူႇႁူဝ် ၸဵပ်းယူႇၶႃ ၸဵပ်းယူႇမိုဝ်း ၸဵပ်းယူႇတူဝ် ၸိူဝ်းၼႆႉၼႆႉ ဢၼ်မၼ်းလဵၼ်ႈယူႇ တင်ႈတႄႇႁူဝ် တင်ႈတႄႇမိုဝ်း တင်ႈတႄႇတူဝ် တင်ႈတႄႇၵူၼ်ႈ တင်ႈတႄႇလုၵ်ႇတႄႇဢဵၼ် ၸိူဝ်းၼႆႉၼႆႉ မၼ်းပဵၼ်တူဝ်ရူႇပၶၼ်ႇထႃႇၼႆႉမူတ်း။ မၼ်းပဵၼ်တူဝ်ယုၵ်ႉသဵင်ႈသဵင်ႈ ဢၼ်ႁဝ်းယုမ်ႇမႃးပဵၼ်တူဝ်ႁဝ်း ႁူဝ်ၼိုင်ႈပွတ်း မိုဝ်းသွင်ပွတ်း ၶႃသွင်ပွတ်း တူဝ်ၼိုင်ႈပွတ်းၼႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ဢၼ်မၼ်းလႄႇယူႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼႆႉ ႁွင်ႉဝႃႈ ပႃႇလိႁွင်ႉဝႃႈ သၼ်ႇတတိ လႄႈသင် ယုၵ်ႉလႄႈသင် ယုၵ်ႉၼႆႉ မၼ်းယူႇတီႈၵဝ်ႇတီႈလဵဝ် မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၸဵပ်းၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ၵႅၼ်ႇၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇ ဢၼ်တူင်ႉ ဢၼ်တဵၼ်ႈ ဢၼ်ၼဵတ်း ဢၼ်သၼ်ႇၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ဢၼ်မႆႈ ဢၼ်ၵတ်းၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ဢၼ်ၼၵ်း ဢၼ်ၶႅင်ၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ဢၼ်ၸပ်းယၢႆႈၸိုမ်းယွတ်ႇၼၼ်ႉၵေႃႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ မၼ်းပဵၼ်သၽႃႇဝယုၵ်ႉၵူၺ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၵေႃႈဢမ်ႇသၢင်ႇထုၵ်ႇ ပေႃးၸၢင်ႈလႆႈတြႃးၼင်ႇၵဝ်ႇ။ မၼ်းပႆႇထိုင်ၸႂ်တိူဝ်ႉၼႆၵေႃႈ ၵူၺ်းၵႃႈၸႂ်ၼႆႉ ပေႃးႁႅင်းတူဝ်မၼ်းႁႅင်းယဝ်ႉၼႆၵေႃႈ ၸႂ်လႄႈဝေႇတၼႃႇ ၼႂ်းၶၼ်ႇထႃႇသီႇပိူင်ၼႆႉ မၼ်းသမ်ႉမႃးၸူးတီႈတူဝ်ၼႆႉၵမ်းလဵဝ်။ မၼ်းပေႃးလူဝ်ႇၵႂႃႇထိုင်တၢင်းၸႂ်ပုၼ်ႉၼႃႇ။ မၼ်းလူဝ်ႇလႆႈတႅပ်းတတ်းတီႈဢၼ်ၸႂ်ႁူႉၵေႃႈ မၼ်းတေတိုတ်ႉဢၼ်ၸႂ်ႁူႉ တိုတ်ႉဝိၺ်ႇၺၢၼ်ႇ တိုတ်ႉဝေႇတၼႃႇ တိုတ်ႉသၺ်ႇၺႃႇ တိုတ်ႉသင်ႇၶႃႇရၼႆႉ မႃးၸူးတီႈယုၵ်ႉတူဝ်ၼႆႉ။ ဢမ်ႇၸႂ်ႈဝႃႈတတ်းယုၵ်ႉဢၼ်လဵဝ် ဢမ်ႇၸႂ်ႈ။ ပေႃးတတ်းယုၵ်ႉဢၼ်လဵဝ်ၵေႃႈ သမ်ႉတေၽိတ်းပိူင်ႈၵႂႃႇ။ ပိူၼ်ႈႁွင်ႉဝႃႈ တတ်းရုပ်ႈလႆႈပဵၼ်ရူႇပ တတ်းၼၢမ်ႇလႆႈပဵၼ်ဢရူႇပ တတ်းၶၼ်ႇထႃႇလႆႈပဵၼ်ဢရိယႃႇ။ ပေႃးဝႃႈယုၵ်ႉဢၼ်လဵဝ်ၵေႃႈဢမ်ႇလႆႈ ပေႃးမၼ်းပႃးဝိၺ်ႇၺၢၼ်ႇဝေႇတၼႃႇတႄႉ လႆႈဝႃႈမၼ်းပႃးတင်းသၢမ်ဢၼ်။ ၵူၺ်းၵႃႈ ၵွပ်ႈပိူဝ်ႈမၼ်းၸဵပ်းယူႇတီႈတူဝ်ၼႆႉလႄႈလႄႈ ဝူၼ်ႉဝၢင်းတီႈတူဝ်ၼႆႉလႄႈ လွင်ႈၸႂ်ႁူႉလႄႈ လွင်ႈဝေႇတၼႃႇၼႆႉ မၼ်းမႃးၸူးဝႆႉတီႈတူဝ်လႄႈ မၼ်းတတ်းၵမ်းလဵဝ်ၵၼ်ၼႃႇ ႁွင်ႉဝႃႈ တတ်းၶၼ်ႇထႃႇၵမ်းလဵဝ်ၵၼ်။ ယႃႉပႅတ်ႈႁိူၼ်း ၵွင်ၼၵ်းလူင် ယႃႉပႅတ်ႈႁိူၼ်းဢၼ်မၼ်းႁဵတ်းႁၢင်ႈသၢင်ႈပွင်ၼႆႉ ၵမ်းလဵဝ်ၵၼ်ၼႃႇ လႆႈဝႃႈၸိူင်ႉၼၼ်ၼႃႇ။ ၸဝ်ႈၵေႃးရၺ်ႇၺၼၼ်ႉ ၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႃႇၵမ်းလဵဝ်။ ၸဝ်ႈဝႃႉပႃႉၼႆႉ ၵွပ်ႈပိူဝ်ႈသင် ပေႃးမႃးပွင်ႇၸႅင်ႈလႅင်းၸႂ် တီႈယုၵ်ႉတူဝ်ၼႆႉ တီႈမၼ်းပဵၼ်ယူႇမီးယူႇ တီႈယုၵ်ႉၼႃႇ တီႈၸဵပ်းၵႅၼ်ႇတူင်ႉတွတ်ႇၼႄႉသၢၼ်ႇ တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉၼႆၵေႃႈ ၸဝ်ႈဝႃႉပႃႉၼႆႉသမ်ႉ ဢဝ်သတ်ႉထႃႇယုမ်ႇယမ်ၼိူဝ် ၶေႃႈသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈဝႆႉလႄႈ ဢေႃႈ ၸႂ်ႈတႄႉ ဢၼ်ၼႆႉယုၵ်ႉၼႆႉ မၼ်းၵိုမ်းတႄႉလူး ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉလူး တူဝ်ႁဝ်းဢၼ်ဝႃႈၼႆႉ မၢၼ်ႇတႄႉ သိုဝ်ႈတႄႉ ၸႂ်ႈတႄႉၼႆၵေႃႈ ၸင်ႇလႆႈဢဝ် လွင်ႈတၢင်းႁၼ်မၢၼ်ႇမႅၼ်ႈ ဢဝ်သတ်ႉထႃႇယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ်ၼႆႉလႄႈ တတ်းပႅတ်ႈဝိၸိၵိတ်ႉသႃႇ တၢင်းႁၼ်ၽိတ်း ယုမ်ႇၽိတ်းၼၼ်ႉ ယဝ်ႉၵေႃႈ ပေႃးၶၢတ်ႇပႅတ်ႈယဝ်ႉၼႆၵေႃႈ ဢတ်ႉတတိတ်ႉထိၼႆႉၵေႃႈ ၶၢတ်ႇပႅတ်ႈတင်းလင်၊ ယုၵ်ႉတူဝ်ၼႆႉၵေႃႈ လူႉပႅတ်ႈ ၶၢတ်ႇပႅတ်ႈ ႁၢႆပႅတ်ႈ။ ပေႃးယုၵ်ႉတူဝ်ၼႆႉႁၢႆပႅတ်ႈ ၸႂ်ဢၼ်ႁပ်ႉႁူႉလႄႈသင် ၸႂ်ဝေႇတၼႃႇၼၼ်ႉလႄႈသင် ၸႂ်ယုၵ်ႉတူဝ်ၼၼ်ႉၼႆၵေႃႈ မၼ်းၵေႃႈလပ်းၵႂႃႇၵမ်းလဵဝ် ၵေႃႈတူၵ်းပဵၼ်သေႃးတႃႇပၼ်ႇ။ ႁဝ်းဝႃႈ ပုၼ်ႈတႃႇၸဝ်ႈဝပ်ႉပၵႃႇ ၵူၺ်းၵႃႈ ပုၼ်ႈတႃႇၸဝ်ႈၵေႃးတၼ်ႇယတႄႉၼႆၵေႃႈ မၼ်းႁုပ်ႈႁူဝ်တင်းမူတ်းတင်းသဵင်ႈဢႃႈ။ ၼႂ်းယုၵ်ႉ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ တူဝ်ၼႆႉ ၵူၺ်းၵႃႈပဵၼ်ယုၵ်ႉပဵၼ်ပိူင်လူင်မၼ်းၼႆလႄႈ မၼ်းဢမ်ႇတၼ်းထိုင်ၵႂႃႇဝူၼ်ႉလွင်ႈၸႂ် ဢမ်ႇတၼ်းထိုင်ၵႂႃႇႁွတ်ႈထိုင်ဢၼ်သႅပ်ႇဢၼ်ၵႅၼ်ႇ ဢမ်ႇတၼ်းႁွတ်ႈထိုင်သၺ်ႇၺႃႇသင်ဢႃႈ။ မၼ်းမႃးႁုပ်ႈႁူဝ်ဢၼ်လဵဝ် ၵွပ်ႈပိူဝ်ႈၺၢၼ်ႇမၼ်းၽႂ်းၽၢႆၼႃႇယဝ်ႉလႄႈ ၵွပ်ႈပိူဝ်ႈလႆႈသူးတွင်းဝႆႉ ဝႃႈႁႂ်ႈလႆႈထူပ်းလႆႈၺႃးတြႃးဢွၼ်တၢင်းသုတ်း မီးလွင်ႈတၢင်းသူးတွင်းဝႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ မိူဝ်ႈပူၼ်ႉမႃး ၽြႃးပဵၼ်ၸဝ်ႈဝိပသ်သီ ပတုမုတ်ႉတရႃႇၶဝ်ၼၼ်ႉ မၼ်းလႆႈမီးသူးတွင်းဝႆႉလႄႈ မၼ်းၵေႃႈသူးတွင်းဝႃႈ မၼ်းတေႁႂ်ႈလႆႈတြႃးဢွၼ်တၢင်းပိူၼ်ႈသုတ်းၼၼ်ႉ ႁႂ်ႈလႆႈငၢႆႈငၢႆႈလူမ်လူမ်။ ၵွပ်ႈပိူဝ်ႈၼၼ်လႄႈ လႆႈသၢင်ႈထႅမ်ပႃႇရမီႇမႃးယူႇ ၼိုင်ႈဢသင်ႇၶေႇ 100,000 ၵမ်ႇၽႃႇ 100,000 ၵမ်ႇၽႃႇ ၼိုင်ႈဢသင်ႇၶေႇၼႆႉ 100,000 ၵမ်ႇၽႃႇ ပုၼ်ႈတႃႇတေပဵၼ်မႁႃႇသႃႇဝၵ ယဝ်ႉၵေႃႈ တေလႆႈတြႃးဢွၼ်တၢင်းသုတ်း။ ၵေႃႈပဵၼ်မႁႃႇသႃႇဝၵ ပိၵ်ႇသၢႆႉပိၵ်ႇၶႂႃၼၼ်ႉ သမ်ႉတေလႆႈသၢင်ႈထႅမ်ပႃႇရမီႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ သီႇပုၼ်ႈၼႆႉ ၼိုင်ႈပုၼ်ႈၶွင်ၽြႃးပဵၼ်ၸဝ်ႈ မိူၼ်ၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၶဝ်ၼၼ်ႉ။ ၵူၺ်းၵႃႈ မႁႃႇသႃႇဝၵ 80 ၸဝ်ႈၼႆႉ တေလႆႈသၢင်ႈထႅမ်ပႃႇရမီႇ 100,000 ၵမ်ႇၽႃႇ။ ပေႃးပဵၼ်ပၵတိသႃႇဝၵၼႆႉ ဢမ်ႇလူဝ်ႇပႃႇရမီႇ မိူၼ်ႁဝ်းမိူဝ်ႈလဵဝ်ၼႆႉ ဢမ်ႇလူဝ်ႇပႃႇရမီႇ ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် လူဝ်ႇႁဵတ်းၵႂႃႇမၼ်ႈမၼ်ႈ မႅၼ်ႈၵေႃႈ ယႃႇပေသုမ်းၼႆၵေႃႈ တေလႆႈတေထူပ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ လွင်ႈတၢင်းၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈ လွင်ႈတၢင်းတီႈဢၼ်ၶဝ်တတ်းဢၼ်လႂ်ဢွၼ်တၢင်း တတ်းၵမ်းလႂ်သိုဝ်ႈ ဢမ်ႇၸႂ်ႈ ပေႃးဢမ်ႇၸႂ်ႈတီႈၶဝ်ႈၸႂ်ၽိတ်းဝႃႈ တူၺ်းတီႈတူဝ်ၵေႃႈ တတ်းတီႈတူဝ် ဢမ်ႇၸႂ်ႈၼင်ႇၵဝ်ႇ။ မၢင်ပွၵ်ႈမၼ်းၸၢင်ႈၽိတ်းၸၢင်ႈပိူင်ႈၵႂႃႇ မၢင်ပွၵ်ႈမၼ်းသမ်ႉတေထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈတူဝ် ပေႃးမၼ်းၸဵပ်းတီႈၶႃၵေႃႈ ယၵ်ႉတူၺ်းတီႈၶႃ ႁႂ်ႈမၼ်းႁၢႆၵႂႃႇတီႈၼၼ်ႈၼႃႇ ဢမ်ႇၸႂ်ႈၼင်ႇၵဝ်ႇၼၼ်ႉ မၼ်းၵေႃႈယၵ်ႉလုၵ်ႈပႅတ်ႈယဝ်ႉ ဢမ်ႇမၢၼ်ႇၼင်ႇၵဝ်ႇ။ ပေႃးပဵၼ်ၼၼ် သမ်ႉမႃးထၢင်ႇဝႃႈ မၼ်းမီးတီႈၸႂ်လႄႈ တူၺ်းၸႂ်ဢၼ်လဵဝ်ဢၼ်ၼိုင်ႈၵူၺ်း ဢမ်ႇတူၺ်းသင် ဢမ်ႇပိုင်ႈဢိင်လိူဝ်သင်လႆႈလႄႈ ယုမ်ႇယမ်ဝႃႈ ၵွပ်ႈပိူဝ်ႈမီးၸႂ်ၼႆႉ တေတုၵ်ႉၶ ၵွပ်ႈပိူဝ်ႈမီးတူဝ်ၼႆႉ ၸင်ႇတေတုၵ်ႉၶ ဢမ်ႇၸႂ်ႈၼင်ႇၵဝ်ႇ။ တီႈတႄႉ ၵွပ်ႈပိူဝ်ႈမီးၶၼ်ႇထႃႇၼႆႉ ၸင်ႇတေတုၵ်ႉၶ။ ပေႃးဢဝ်ၼႂ်းပိူင်ၶွင်ပုတ်ႉထသႃႇသၼႃႇႁဝ်းဝႃႈတႄႉ ပေႃးဝႃႈယုမ်ႇယမ်ဝႃႈ မီးတူဝ်ၼႆႉတုၵ်ႉၶ မၼ်းတေပဵၼ်ဢရူႇပပႅတ်ႈယဝ်ႉ။ ပေႃးဝႃႈယုမ်ႇယမ်ဝႃႈ မၼ်းမီးၸႂ်ၼႆႉတုၵ်ႉၶ မၼ်းတေပဵၼ်ၼေႇသၺ်ႇၺႃႇ ၼႃႇသၺ်ႇၺႃႇတၼပႅတ်ႈယဝ်ႉ၊ မၼ်းပဵၼ်ဢရူႇပသီႇပႅတ်ႈယဝ်ႉ။ မၼ်းပဵၼ်ၸၼ်ႉပထမ တုတိယ တတိယ ၸတုတ်ႉထၸၼ်ႉပႅတ်ႈ၊ မၼ်းပဵၼ်သဵၼ်ႈတၢင်းတႃႇတေၵႂႃႇပဵၼ်သၢင်ႈလႄႈ သၽႃႇဝပဵၼ်လူႉၼၼ်ႉၵေႃႈ ယၢၵ်ႈႁႂ်ႈမၼ်းပဵၼ်လူႉၵႂႃႇၼၼ်ႉ ပိူဝ်ႈၵႃႈဢမ်ႇႁူႉၸၵ်းတုၵ်ႉၶ ဢမ်ႇႁူႉၸၵ်းသၽေႃးဢၼတ်ႉတၼႆၵေႃႈ မၼ်းၵေႃႈတေၵႂႃႇပဵၼ်သၢင်ႈဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈဢၼိၸ်ႉၸလႄႈတုၵ်ႉၶၼႆႉ မၼ်းပဵၼ်ၶိူင်ႈမိုဝ်းၶွင်ပၸ်ႉၸေႇၵပုတ်ႉထၶဝ်ၸဝ်ႈ။ ၶဝ်တူၺ်းဢၼိၸ်ႉၸၵေႃႈ လႆႈတြႃးၵမ်းလဵဝ် ပဵၼ်ပၸ်ႉၸေႇၵပုတ်ႉထ ပဵၼ်ၽြႃးၵမ်းလဵဝ် ၽြႃးလဵၵ်ႉ။ တူၺ်းတုၵ်ႉၶလႄႈ သင်ႇဝေႇၵတြႃးၵိူတ်ႇယဝ်ႉၼႆၵေႃႈ ပဵၼ်ပၸ်ႉၸေႇၵပုတ်ႉထၶႃႈ။ မၼ်းပဵၼ်ၶိူင်ႈမိုဝ်း တႃႇတေပဵၼ်ပၸ်ႉၸေႇၵပုတ်ႉထ ဢၼိၸ်ႉၸလႄႈတုၵ်ႉၶ။ ဢဝ်ဢၼိၸ်ႉၸပူၼ်ႉ ဢဝ်တုၵ်ႉၶပူၼ်ႉၼႆႉ လိူဝ်သေၼၼ်ႉၼႆတႄႉၵေႃႈ ပေႃးဝူၼ်ႉဝူၼ်ႉႁႂ်ႈမၼ်းလူႉၵႂႃႇၼႆၵေႃႈ မၼ်းသမ်ႉပဵၼ်ရူႇပ ဢရူႇပ ပႅတ်ႈတီႈၼႆႈ။ ပေႃးဝူၼ်ႉဝၢင်းပဵၼ်ဢၼတ်ႉတ ပေႃးဢဝ်ၺၢၼ်ႇႁဵတ်းၵၢၼ်ၼႆၵေႃႈ ဢဝ်သတိႁဵတ်းၵၢၼ်ၼႆသင် ဢဝ်သမႃႇထိႁဵတ်းၵၢၼ်ၼႆသင် သမထ မၼ်းပိူင်ႈၸိူင်ႉၼၼ် ပိူၼ်ႈႁွင်ႉဝႃႈ လပ်းရူပ်ႈလႆႈၵေႃႈပဵၼ်ရူႇပ လပ်းၼၢမ်ႇလႆႈၵေႃႈပဵၼ်ဢရူႇပ လပ်းၶၼ်ႇထႃႇလႆႈၵေႃႈပဵၼ်ဢရိယႃႇ။ ၵွပ်ႈပိူဝ်ႈၼၼ် ပိူင်တီႈႁဝ်းမႃးႁဵတ်းယူႇ ဢၼတ်ႉတဝိပသ်သၼႃႇၼႆႉ ၼႂ်းပိူင်လူင်မၼ်းၼႆႉၵေႃႈ ႁဝ်းလူဝ်ႇလပ်းၶၼ်ႇထႃႇ။ ႁဝ်းတူၺ်းတီႈတူဝ်ၼႆႉၵေႃႈ ၸႂ်လႄႈၸဵပ်းၼႆႉ မၼ်းတိုၵ်ႉမႃးၸူႉတီႈတူဝ်။ တူၺ်းတီႈၸႂ်ၼႆႉၵေႃႈ တူဝ်လႄႈၸဵပ်းၼႆႉ မႃးၸူႉတီႈၸႂ်။ တူၺ်းတီႈၸဵပ်းၼႆလႄႈ ၸႂ်လႄႈတူဝ်ၼႆႉၵေႃႈ မႃးၸူႉဝႆႉတီႈၼၼ်ႈၸိုင်ႈ ႁွင်ႉဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈတီႈၼၼ်ႈ။ ၵွပ်ႈပိူဝ်ႈၼၼ်ၼႆၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ၼႆသင် ဝူၼ်ႉၼႆသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။